ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈဝႃႈ ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူၼ်ႈဝႃႈ ၺၢၼ်ႇပိင်ႇၺႃႇ၊ ယၢၵ်ႈတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတလူးၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ဢၼ်မၢၼ်ႇမႅၼ်ႈ ၺၢၼ်ႇပိင်ႇၺႃႇ တၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈသိုဝ်ႈၼႆ ဢဝ်ဢၼ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈဢၼ် မိူၼ်ဢူၵ်းမိူၼ်ၸႂ်ႁဝ်း တီႈဢၼ်ႁဝ်းႁူႉပိူင်လႆႈၼၼ်ႉ ဢမ်ႇဝႃႈတၢင်ႇသိူဝ်းတၢင်ႇလွင်ႈ တူဝ်ႁဝ်းၼႆႉၼႆႉ ဢဝ်တင်ႈတႄႇ ၵိူတ်ႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်း ပူၼ်ႉၶၢဝ်းယၢမ်းမႃး ထိုင်မိူဝ်ႈလဵဝ် ၶၢဝ်းယၢမ်းၵေႃႈ ၵိၼ်ၵႂႃႇတိၵ်းတိၵ်း မဝ်ပွၵ်ႈၶိုၼ်းလႆႈ။ ၶၢဝ်းယၢမ်းပူၼ်ႉၼမ်မႃးၼႆႉၵေႃႈ မၼ်းၼုမ်ႇမႃးႁႃႉ ဢမ်ႇၸႂ်ႈ၊ ထဝ်ႈမႃးတိၵ်းတိၵ်း။ ပေႃးထဝ်ႈမႃးယဝ်ႉၼႆၵေႃႈ တၢင်းၸဵပ်းတၢင်းမႆႈၵေႃႈ ၼမ်မႃး၊ ဢမ်ႇၸႂ်ႈဝႃႈၵႄႇ။ တၢင်းလိုၼ်းသုတ်းမႃးၼႆၵေႃႈ ထိုင်တီႈယႃၵေႃႈတၢႆ ဢမ်ႇယႃၵေႃႈတၢႆၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၼႂ်းတူဝ်ႁဝ်း ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းၼၼ်ႉ ၸႂ်ႈတႄႉႁႃႉၼႆ ပဵၼ်ႁဝ်းတႄႉႁႃႉၼႆ ႁႂ်ႈႁဝ်းတူၺ်းႁၼ် ဝူၼ်ႉ ႁႂ်ႈမၢၼ်ႇမႅၼ်ႈ။ လွင်ႈတၢင်းဝူၼ်ႉၼႂ်းတူဝ်တီႈမၼ်းပဵၼ်ယူႇၼၼ်ႉ တင်ႈတႄႇလဵၵ်ႉလဵၵ်ႉၼုမ်ႇၼုမ်ႇ ၸမ်ထဝ်ႈမႃးယဝ်ႉၼႆၵေႃႈ ဢၼ်ၼၼ်ႉမၼ်းပွင်ႇၼႂ်းလွင်ႈတၢင်းတီႈဝႃႈ မၼ်းဢမ်ႇမိူၼ်ၵဝ်ႇ မၼ်းဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ မၼ်းဢမ်ႇမိူၼ်ၵဝ်ႇ ဢမ်ႇမၼ်ႈၵိုမ်း မၼ်းၵိူင်းၼၼ်ႉၼႃႇ ပွင်ႇဝႃႈ မၼ်းလွင်ႈ မၼ်းၵိူင်း မိူၼ်ၼင်ႇတႃဝၼ်းၸမ်တူၵ်း မၼ်းၵိုမ်းၼၼ်ႉ ႁူႉဝႃႈၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ တင်ႈယူႇ၊ တင်ႈယဝ်ႉၼႆၵေႃႈ ၵမ်းလိုၼ်းသုတ်းၵေႃႈ သုတ်းၵႂႃႇ။ မိူၼ်တိုၵ်ႉလဵၵ်ႉလဵၵ်ႉ မၼ်းၵိူတ်ႇၶိုၼ်ႈမႃးၼႃႇ။ ၵမ်းၼႆႉ တေႃႈတႄႉ မၼ်းမီးႁႅင်း မီးဝႃႇ မီးႁႅင်း မီးၵမ်လင်း မိူဝ်ႈမၼ်းယင်းတိုၵ်ႉတင်ႈယူႇ တူဝ်ႁဝ်းလႆႈသင် လွင်ႈပၢႆးႁဵတ်းပၢႆးႁႃလႆႈသင် လွင်ႈတၢင်းတၢင်ႇၸိူဝ်ႉတၢင်ႇလွင်ႈလႆႈသင် မၼ်းတင်ႈယူႇ။ ယဝ်ႉ ၵမ်းလိုၼ်းသုတ်းမႃးၼႆႉ မၼ်းၵွႆႈၵွႆႈၸၢႆႉ ၵွႆႈၵွႆႈၵိူင်းၵႂႃႇ။ ပေႃးဝႃႈ ၼႂ်းတူဝ်ႁဝ်းၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်း မီးႁဝ်း ဢၼ်ဝႃႈၼၼ်ႉ တီႈတႄႉမၼ်းၼႆႉ မၼ်းၵိူတ်ႇၶိုၼ်ႈယဝ်ႉၵေႃႈ တင်ႈယူႇယဝ်ႉၵေႃႈ လူႉၵႂႃႇတိၵ်းတိၵ်း။ ပေႃးႁၼ်ၸိူင်ႉၼႆ ဢဝ်တိၵ်းတိၵ်းယဝ်ႉၼႆ မၼ်းတေဢိမ်ႇ ဢမ်ႇၶႂ်ႈလႆႈဢႃႈ တူဝ်မဵဝ်းၼႆႉၼႆႉ မၼ်းတေၵိူတ်ႇ လွင်ႈတၢင်းဢိမ်ႇမိူဝ်ႇၼၢႆႇ ၼႆႉ ၽြႃးပဵၼ်ၸဝ်ႈဝႃႈ ဝူၼ်ႉတိၵ်းတိၵ်း ဝူၼ်ႉယဝ်ႉဝူၼ်ႉတိၵ်းတိၵ်း ႁၼ်ယဝ်ႉႁၼ်တိၵ်းတိၵ်း ပေႃးႁၼ်ၼမ်ၼမ် ဝူၼ်ႉၼမ်ၼမ်မႃးၼႆၵေႃႈ မၼ်းတေဢိမ်ႇ မၼ်းတေၵိူတ်ႇသင်ႇဝေႇၵတြႃး။ ပေႃးဝႃႈမၼ်းတေဢိမ်ႇယဝ်ႉၼႆ ပိူၼ်ႈႁွင်ႉဝႃႈ ပေႃးဢိမ်ႇ မၼ်းတေၶၢႆးပႅတ်ႈၼၼ်ႉ မၼ်းၸၢင်ႈသႂ်ႇဢဝ်။ ပေႃးမၼ်းဢိမ်ႇၼႆ တိုၵ်ႉဢႃသူပ်းၵိၼ်တိၵ်းတိၵ်းၼၼ်ႉၼႃႇ။ ဢိမ်ႇ မၼ်းႁူႉဝႃႈ ၵိၼ်ၵႄႈထိုင်တီႈၶီႈဢွၵ်ႇယဵဝ်ႈဢွၵ်ႇၼႆႉ မၼ်းပဵၼ်ၶွင်ဢေႇသဵတ်ႇ ၶွင်လီဝူၺ်ႇလီႁၢင်ႈလီၸႃႉၼႆႉ မၼ်းဢမ်ႇတၼ်းတူၺ်းဢဝ်ၼႃႇ။ ႁူႉဝႃႈၵိၼ်တိၵ်းတိၵ်းၼႆႉ ပေႃးမၼ်းႁၼ်ၽေးၽႆးမၼ်းၼၼ်ႉ ဢၼ်လႂ်ၼႆႉ တီႈမၼ်းပဵၼ်တြႃးၼႆႉ မၼ်းမီးၼၼ်ႉၼႃႇ။ ပေႃးႁဝ်းမေႃဢဝ်ၼႆ ပဵၼ်တြႃးသဵင်ႈသဵင်ႈ။ လွင်ႈၵိၼ်ႁဝ်း လွင်ႈၼုင်ႈ လွင်ႈဝႆ လွင်ႈယူႇ လွင်ႈသဝ်းၼၼ်ႉၼႆၵေႃႈ ႁဝ်းဝႃႈလွင်ႈၵိၼ် လွင်ႈၼုင်ႈ လွင်ႈဝႆသင် လွင်ႈၵိၼ်ၼႆၵေႃႈ မၼ်းၶႂ်ႈၵိၼ်ဢၼ်မီးၵႃႈမီးၶၼ်ၵိူဝ်ၵေႃႈယဝ်ႉ။ ၵူၼ်းႁဝ်းတႄႉၵေႃႈ ၵိၼ်ၼႆ ႁူႉဝႃႈမၼ်းတေဢိမ်ႇမိူၼ်ၵၼ်ယူႇ။ ၵူၺ်းၵႃႈ မၢင်ၵေႃႉၵိၼ် ၸဝ်ႈတႄႉဢိမ်ႇ မီးၶဝ်ႈၵပ်းၵိူဝ် တီႈၵႄႇသုတ်းမၼ်းၼႆႉ တေလႆႈၵိၼ်ယူႇၵႃႈ ႁဝ်းဝႃႈၶဝ်ႈၵပ်းၵိူဝ်တႄႉ ၶဝ်ႈမႃးလၢႆၼႆႉ ၶဝ်ႈၵိူဝ်ၵေႃႈ မၼ်းထုၵ်ႇလူး မၼ်းၸႂ်ႈၵႃႈလူး။ လႄႈၵူၺ်းၵႃႈၵေႃႈ ဢိမ်ႇယူႇၼင်ႇၵဝ်ႇ ဢိမ်ႇတႄႉဢမ်ႇၸႂ်ႈ။ မၢင်ၵေႃႉဢမ်ႇၵိၼ်တႃႇလႂ် 100 ၼႆႉ၊ မၢင်ၵေႃႉၵိၼ်တႃႇလႂ် 1000 ၼႆႉ၊ မၢင်ၵေႃႉၵိၼ်တႃႇလႂ် 10000 ပဵၼ်သႅၼ်ပဵၼ်လၢၼ်ႉၵေႃႈမီးဢႃႈ။ ၵိၼ်ၶဝ်ႈၼႆႉ မၼ်းၸႂ်ႈဝႃႈ ဢၼ်ႁဝ်း ပေႃးဢၼ်တီႈမီးၸိုဝ်ႈမီးသဵင် သႂ်ႇဝၢၼ်ႇငိုၼ်းဝၢၼ်ႇၶမ်းၸိူဝ်းၼႆႉ ဢၼ်တီႈမဵဝ်းၶွင်ဢၼ်ႁႃယၢပ်ႇၸိူဝ်းၼၼ်ႉ ထိုင်ၵႃႈၶၼ်မၼ်း ပဵၼ်လၢၼ်ႉလၢၼ်ႉ ပဵၼ်သိပ်းသိပ်းလၢၼ်ႉၵေႃႈမီး။ ၵႃႈမိူဝ်ႈၵွၼ်ႇဢွၼ်တၢင်းၼႆႉ ယင်းမီးၼႃႇ တႃႇလႂ် 100,000 ဝႃႈ 100,000 ၶမ်းဝႃႈ ဢမ်ႇၸႂ်ႈ 100,000 ငိုၼ်း။ ပေႃးမႃးသွၼ်ႁဝ်းမိူဝ်ႈလဵဝ်ၼႆႉ တေလႆႈဝႃႈ ဢၢၼ်ႇႁူဝ်ပၢၵ်ႇပၢၵ်ႇလၢၼ်ႉမၼ်းၼႃႇ။ ပေႃးမႃးသွၼ်မိူဝ်ႈလဵဝ် လႄႈၵေႃႈ ပိူဝ်ႈၼၼ် ၵိၼ်ၵႃႈႁိုဝ်သေတႃႉၵေႃႈ ၶႂ်ႈၵိၼ်တႃႇလႂ် ပဵၼ်သိပ်း ပဵၼ်ပၢၵ်ႇ ပဵၼ်ႁွႆႉ ပဵၼ်ၽၼ်း ပဵၼ်မိုၼ်ႇ ပဵၼ်သႅၼ် ပဵၼ်သိပ်းလၢၼ်ႉ ပဵၼ်ႁွႆႉ ႁွႆႉလၢၼ်ႉ ၽၼ်းၽၼ်းလၢၼ်ႉသေတႃႉၼႆၵေႃႈ မၼ်းဢွၵ်ႇမႃးပဵၼ်ငိုၼ်းပဵၼ်ၶမ်းၶိုၼ်းၼႃႇ ဢမ်ႇဢွၵ်ႇၼၼ်ႉၵေႃႈ မၼ်းၵေႃႈပဵၼ်ယဵဝ်ႈပဵၼ်ၶီႈၵူၺ်းၼၼ်ႉၵေႃႈ ထိုင်တီႈဢွၵ်ႇမႃးၵေႃႈ ဢမ်ႇၸၢင်ႈဢဝ်ၵိၼ်။ လႄႈၵေႃႈၼၼ်ႉ လွင်ႈတၢင်းၵိၼ် လွင်ႈတၢင်းၼုင်ႈတၢင်းဝႆၼၼ်ႉၵေႃႈ ၼၼ်ႉၼင်ႇၵဝ်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼၼ်ႉ ၼိုင်ႈၸုမ်ႇၼိုင်ႈသုတ်ႉလႂ် ပဵၼ်ႁွႆႉၼႆႉ ပဵၼ်ၽၼ်းၼႆႉ ပဵၼ်မိုၼ်ႇၼႆႉ ပဵၼ်သႅၼ်ၼႆႉ ပဵၼ်လၢၼ်ႉၼႆႉ ပဵၼ်လၢႆသိပ်းသိပ်းလၢၼ်ႉ လၢႆၽၼ်းၽၼ်းလၢၼ်ႉၼႆႉ တီႈႁိုဝ်မၼ်းၼုင်ႈၸုမ်ႇၼၼ်ႉယူႇသေႇသေႇၵေႃႈ မၼ်းၸႂ်ႈ ၼုင်ႈၵႂႃႇၼုင်ႈမႃးၵေႃႈ ဢိမ်ႇၼင်ႇၵဝ်ႇ ၶလႅၼ်ႇမႂ်ႇၶႃႈ။ တီႈတႄႉ ပေႃးမၼ်းႁဵတ်းႁၢင်ႈၶိူင်ႈၼႆၵေႃႈ မၼ်းၵေႃႈဢမ်ႇလီတူၺ်းတီႈလႂ်ၼင်ႇၵဝ်ႇ။ ၵူၼ်းႁဝ်း ပေႃးမၼ်းႁၢင်ႈၶိူင်ႈ မၼ်းၸင်ႇလီလီတူၺ်းၼၼ်ႉၼႃႇ။ ၵူၺ်းၵႃႈ မၼ်းၵေႃႈသႂ်ႇပုၼ်ႈတႃႇတီႈႁူမ်ႇႁပ်ႉတႃႇပၼ်ၸႃႉဢၼ်ဝူၺ်ႇၵၼ်ၼင်ႇၵဝ်ႇ။ ႁဝ်းဝႃႈ လွင်ႈၵိၼ်ၵေႃႈလီ လွင်ႈၼုင်ႈလွင်ႈဝႆၵေႃႈလီ လွင်ႈဢၼ်လႆႈႁၼ်ယူႇၼၼ်ႉၵေႃႈလီ ႁူႉဝႃႈမၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၼႆသေ မိူဝ်ႈမၼ်းၵိူတ်ႇၶိုၼ်ႈၼၼ်ႉ ႁဝ်းၶႂ်ႈလႆႈ ပေႃးႁဝ်းလႆႈမႃးယဝ်ႉၼႆ ယူႇပဵၼ်ၸဝ်ႈပဵၼ်ၶွင်မၼ်းၼႆ ၸူဝ်ႈၵႅပ်ႉၸူဝ်ႈၶၢဝ်းၼႆ မၼ်းတေလႆႈတင်ႈယူႇ။ ထိုင်မိူဝ်ႈဢိမ်ႇမႃးၼႆ ႁမ်ႉလိုမ်းပႅတ်ႈလႄႈ ပွႆႇပႅတ်ႈလႄႈ ၽႃႈပႅတ်ႈလႄႈ သမ်ႉၶိုၼ်းထိုင်ပွင်ၵၢၼ်ႁၢၼ်မႂ်ႇထႅင်ႈ။ မိူဝ်ႈတိုၵ်ႉႁၢၼ်မႂ်ႇၼႆႉ မၼ်းၵိူတ်ႇၶိုၼ်ႈ ဝေးလႃးပေႃးမၼ်းၸပ်းၸႂ်ၼႃႇၵေႃႈ မၼ်းတေတင်ႈယူႇဝႆႉ ႁိုင်ဢႃႈ ၸဵဝ်းႁႃႉ ၼၢၼ်းဢႃႈ ၶႃႈၼၼ်ႉၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ တူၺ်းတိၵ်းတိၵ်း တူၺ်းႁႂ်ႈၼမ်ၼမ် ယႃႇပေၶၢၼ်ႉဝူၼ်ႉမၼ်းၼေႃႈ။ ဢၼ်လႂ်သေၵေႃႈယဝ်ႉ တီႈဢၼ်မၼ်းမီးၸဝ်ႈယႃႉၵေႃႈ ႁဝ်း တီႈဢၼ်ႁဝ်းတိတ်းႁဝ်းၸပ်းၵပ်းမၼ်းယူႇၼၼ်ႉ ၵူၺ်းဝႃႈမၼ်းတိုၼ်းၵိူတ်ႇၶိုၼ်ႈ မၼ်ႈၵိုမ်းၼႃႇ။ လွင်ႈတၢင်းဝႃႈ မၼ်ႈၵိုမ်းၼၼ်ႉ မၼ်းၵိူတ်ႇၶိုၼ်ႈ ယဝ်ႉတင်ႈယူႇ ယဝ်ႉလူႉၵႂႃႇ။ ပေႃးႁၼ်သၽႃႇဝ တင်ႈတႄႇမၼ်းၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၼႆႉ ႁဝ်းယုမ်ႇယမ်ဝႃႈ မၼ်းမၼ်ႈၵိုမ်း ႁဝ်းဢမ်ႇၶႂ်ႈပွႆႇမၼ်းၽႃႈပႅတ်ႈၼႆၼၼ်ႉ ဢၼ်ၼၼ်ႉၼႃႇ မၼ်းၵဵပ်းသိမ်းႁွမ်တုၵ်ႉၶ ၼမ် ၼမ်ၶိုၼ်ႈတိၵ်းတိၵ်းၼၼ်ႉၼႃႇ မၼ်းယွမ်းၽႃႈယွမ်းဝၢင်းၼႃႇ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢႃႇၼႃႇ ဢမ်းၼၢတ်ႈ ၸိုဝ်ႈသဵင် မၼ်းယွမ်းၽႃႈယွမ်းဝၢင်းယွမ်းပႅတ်ႈ။ တီႈတႄႉ သၽႃႇဝၽိင်ႈထုင်းမၼ်းၼႆႉ မၼ်းတိုၼ်းတေလူႉၵႂႃႇတိၵ်းတိၵ်းဢႃႈ။ ၼႆႉပွင်ႇဝႃႈ ၵွပ်ႈပိူဝ်ႈႁဝ်းၶႂ်ႈႁႂ်ႈမၼ်းမိူၼ်ၸႂ်ႁဝ်းလႄႈ ဢမ်ႇၶႂ်ႈမၼ်းလူႉႁၢႆၵႂႃႇ။ ၵူၺ်းၵႃႈ ဢၼ်တီႈဢမ်ႇမိူၼ်ၸႂ်ႁဝ်းၼႆႉ ႁဝ်းသမ်ႉၶႂ်ႈမၼ်းၵႂႃႇဝႆးဝႆး မၼ်းဢမ်ႇပဵၼ်ဢႃႈ။ မၼ်းၵေႃႈယင်းယူႇႁိမ်းႁွမ်း တင်ႈယူႇဝႆႉၸိူင်ႉၼၼ်ယူႇ မၼ်းၵေႃႈပဵၼ်တုၵ်ႉၶ။ ဢၼ်ၶႂ်ႈၽၢတ်ႇ မၼ်းသမ်ႉၽၢတ်ႇ မၼ်းသမ်ႉလူႉ ၵေႃႈပဵၼ်တုၵ်ႉၶ။ ဢၼ်ၶႂ်ႈၵႂႃႇဝႆးဝႆး ႁႂ်ႈမၼ်းလူႉႁိုင်ၵွႆဝႆးဝႆးၼႆ သမ်ႉထၢင်ႇဝႆႉယူႇၵေႃႈ ပဵၼ်တုၵ်ႉၶ။ ၵွပ်ႈပိူဝ်ႈသင်လႃႇ ႁဝ်းဢမ်ႇဝူၼ်ႉယဝ်ႉဝူၼ်ႉထႅင်ႈ ဢမ်ႇႁၼ်ယဝ်ႉဢမ်ႇႁၼ်ထႅင်ႈ ဢမ်ႇတူၺ်းယဝ်ႉဢမ်ႇတူၺ်းထႅင်ႈ ၼႂ်းတီႈၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈဝႃႈ ပေႃးႁၼ်လွင်ႈတၢင်းလီ ဢၼ်မၼ်ႈမၼ်ႈၶိုဝ်းမႂ်းၼႆၸိုင် လွင်ႈတူဝ်ၵေႃႈလီ မၼ်းလီ ႁဵတ်းႁႂ်ႈႁဝ်းမေႃဢိမ်ႇမႃး ႁဵတ်းႁႂ်ႈႁဝ်းမေႃၶၢႆးဢွၵ်ႇမႃး။ တွင်ႉႁဝ်းၼႆႉၵေႃႈ ၵိၼ်ၼႆႉၵေႃႈ ဢိမ်ႇၼင်ႇၵဝ်ႇလူး၊ မၼ်းတၢင်ႇၼိုင်ႈလႆႈၼင်ႇၵဝ်ႇ။ ၶွင်ဝၢၼ်ၵေႃႈ ၵိၼ်ၵႂႃႇလႄႈ တိုၼ်းၵိၼ်တိုၼ်းထၢႆႇ ၸွမ်းဝႃႈ မၼ်းၸႂ်ႈမဵဝ်းမၼ်းၼႃႇ။ ပေႃးမၼ်းဢွၼ်ႇလီလီ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ဝူင်ႈမႅင်းၵိၼ် ၶီႈပႅတ်ႈယဵဝ်ႈပႅတ်ႈ ၵိုင်ႇၵၢင်ႇၵိၼ်ၼႆႉ တၢင်းၼိူဝ်လူင်းတၢင်းတႂ်ႈ မၼ်းပဵၼ်လႆႈလူး။ တွင်ႉၸဵပ်းတၢႆၼၼ်ႉၼႃႇ ပေႃးပဵၼ်ၼၼ် ဢႃႇႁႃႇရမၼ်း ယင်းပႆႇလႆႈၽဝ်လိူဝ်ၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵိၼ် ပေႃးဝႃႈ မၼ်းတဵမ်မႃးယဝ်ႉၼႆၵေႃႈ ပေႃးႁူႉၸၵ်းဢိမ်ႇမႃးယဝ်ႉၼႆၵေႃႈ မၼ်းတေမေႃၶၢႆးပႅတ်ႈၼႃႇ။ ၼႆႉ ၽြႃးပဵၼ်ၸဝ်ႈဝႃႈ တူၺ်းတိၵ်းတိၵ်း ဝူၼ်ႉႁၼ်ၼမ်ၼမ် ဢၼ်လႂ်ၵေႃႈယဝ်ႉ ဢၼ်တီႈႁဝ်းၶႂ်ႈလႆႈၶႂ်ႈပဵၼ် ၵိၼ်တူၺ်းလူး ၵိၼ်ႁႂ်ႈမၼ်းဢိမ်ႇဢိမ်ႇ ၼုင်ႈႁႂ်ႈမၼ်းဢိမ်ႇဢိမ်ႇတူၺ်းလူး။ မၼ်းတေၼုင်ႈလႆႈမွၵ်ႈၵႃႈႁိုဝ် မၼ်းတေၵိၼ်လႆႈမွၵ်ႈၵႃႈႁိုဝ် ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇပေႉၼုင်ႈဢမ်ႇပေႉၵိၼ်ၵေႃႈ မၼ်းတေႁူႉၸၵ်းဝႃႈ ၶၢႆးဢွၵ်ႇမႃးဢေႃႈၶႃႈ။ ၵၢၼ်တီႈဢၼ်ႁဝ်းဝူၼ်ႉလွင်ႈ ၼႂ်းတူဝ်ၼႂ်းၸႂ် ႁူႉႁၼ်သၽေႃးတီႈဢၼ်မၼ်ႈၵိုမ်းၼၼ်ႉ ဢၼ်မၼ်ႈၵိုမ်းၼၼ်ႉ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇ တီႈၼၼ်ႈၼႃႇ။ တီႈတႄႉမၼ်းပဵၼ်သၽႃႇဝဢၼတ်ႉတ။ ပေႃးႁၼ်ၸိူင်ႉၼႆယဝ်ႉၼႆ ၼႂ်းႁဝ်းတေၵႂႃႇယိုတ်းယတ်းၵပ်းမၼ်းဢၼ်လႂ်ဝႃႈ ပဵၼ်တူဝ်ႁဝ်းၼႆႉ မၼ်းဢမ်ႇမီးယဝ်ႉ။ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်းၼႆႉ မၼ်းဢမ်ႇမီးပႅတ်ႈလႃႈ။ ပိူဝ်ႈဝႃႈ ပေႃးႁဝ်းဢမ်ႇတူၺ်းၼမ်ၼမ် ဢမ်ႇႁၼ်ၼမ်ၼမ် ပေႃးႁဝ်းဝႃႈ သမ်ႉယဝ်ႉသမ်ႉထႅင်ႈ ႁၼ်ယဝ်ႉႁၼ်ယဝ်ႉ တူၺ်းယဝ်ႉတူၺ်းထႅင်ႈ ယႃႇပေၵူဝ်မၼ်းၼမ် တူၺ်းတိၵ်းတိၵ်း ဝူၼ်ႉတိၵ်းတိၵ်း မၼ်းၸင်ႇလႆႈဢိမ်ႇဝႃႈ ၼႂ်းတူဝ်ၼႆႉ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇဢိမ်ႇၼၼ်ႉၼႃႇ၊ ပေႃးတေဝႃႈသိုဝ်ႈသိုဝ်ႈၵေႃႈ ႁဝ်းဢမ်ႇပႆႇဢိမ်ႇလႄႈ ႁဝ်းၵေႃႈယင်းတိုၵ်ႉထၢင်ႇယႂ်ႇယူႇဝႃႈ ၵဝ်ၼႆႉ ဢမ်ႇပႆႇထဝ်ႈတိူဝ်ႉ၊ ဢမ်ႇပႆႇပဵၼ်သင်ငၢႆႈငၢႆႈ၊ ဢမ်ႇပႆႇတၢႆတၢင်းႁိုင်ယူႇ။ ယုမ်ႇယမ်ၸိူင်ႉၼႆတိၵ်းတိၵ်းၼႃႇ မၼ်းၵေႃႈဢမ်ႇဢိမ်ႇ။ မၼ်းဢိမ်ႇၼႂ်းဢႃႇရုင်ႇၵႃႇမၵုင်ႇမၼ်းၵႃႈႁဝ်းဢႃႈ။ ပေႃးတူၺ်းၵႂႃႇတူၺ်းမႃး ဝူၼ်ႉၵႂႃႇဝူၼ်ႉမႃး ႁၼ်ၵႂႃႇႁၼ်မႃး ႁၼ်ၽေးၽႆးမၼ်းမႃးယဝ်ႉၼႆၵေႃႈ မၼ်းတေၵိူတ်ႇၵႂၢမ်းဢိမ်ႇ ဝိူဝ်ႇ ၸၢၼ်ႈ ယဝ်ႉမၼ်းၸင်ႇတေႁူႉၸၵ်းၶၢႆးဢွၵ်ႇဝႃႈ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ ႁဝ်းယိုတ်းယပ်းၵပ်းမၼ်းမၼ်းဝႆႉ ႁဝ်းဢမ်ႇယွမ်းၽၢၵ်ႇ။ ဢၼ်ႁဝ်းၸိူၵ်ႈ ဢၼ်ႁဝ်းႁၵ်ႉ ဢၼ်ႁဝ်းၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼုင်ႈ ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈထီႉ ဢၼ်ၵဝ်ၸိူၵ်ႈၼႃႇၼၼ်ႉ ႁဝ်းၵဵပ်းဝႆႉ ၸွမ်းႁဝ်းၵႂႃႇၵူႈတီႈၵူႈတၢင်း ဢမ်ႇယွမ်းၽၢၵ်ႇ။ ၵွပ်ႈၼၼ်ဝႃႈ ယိုတ်းယပ်းၵပ်းမၼ်းဝႆႉ ဢမ်ႇယွမ်းၽၢၵ်ႇ။ တီႈဢၼ်ယိုတ်းယပ်းၵပ်းမၼ်းဝႆႉၼၼ်ႉ မၼ်းမၼ်ႈၵိုမ်းၼၼ်ႉၼႃႇ။ တူၺ်းၶဝ်ႈလီလီလႄႈ ဝူၼ်ႉတူၺ်းလီလီလႄႈ ဝူၼ်ႉတေႃႇထိုင်ငဝ်ႈထိုင်ပၢႆလႄႈ ၸွင်ႇမၼ်းတေယူႇၸွမ်းႁဝ်းတႄႉ ၸွင်ႇမၼ်းတေယူႇထႃႇဝရမၼ်ႈၵိုမ်းတႄႉ တူၺ်းလီလီ ဢဝ်တင်ႈတႄႇႁူဝ်ပိုင်းတေႃႇထိုင်သုတ်းၼၼ်ႉ တွင်ႈတူဝ်ႁဝ်းၼႆႉၵေႃႈ မၼ်းတိုၼ်းႁၼ်ၸႅင်ႈၸႅင်ႈလႅင်းလႅင်းယူႇယဝ်ႉ။ ၵိူတ်ႇမႃးၵေႃႈထဝ်ႈ ထဝ်ႈမႃးၵေႃႈပဵၼ် ပဵၼ်မႃးၵေႃႈတၢႆ ၵူႈၸိူဝ်ႉၵူႈလွင်ႈ မၼ်းၵိူတ်ႇၶိုၼ်ႈတင်ႈယူႇ လူႉၵႂႃႇသဵင်ႈသဵင်ႈ ဢမ်ႇမီးဢၼ်လႂ်တေယူႇထႃႇဝရမၼ်ႈၵိုမ်းလႆႈၼႆ မၼ်းတေႁဵတ်းႁႂ်ႈႁဝ်းမေႃဢိမ်ႇဝိူဝ်ႇ။ ပေႃးႁဝ်းမီးလွင်ႈတၢင်းဢိမ်ႇဝိူဝ်ႇမႃးယဝ်ႉ ႁဝ်းတေၶတ်းၸႂ်ၼၼ်ႉၼႃႇ။ ဢေႃႈ တီႈတႄႉၼႆႉ မၼ်းၸႂ်ႈၶွင်ၵဝ်လူးၼႆ ၵဝ်ယင်းၵုမ်ႇၵႃႈႁၵ်ႉမၼ်းယူႇ ၵူဝ်မၼ်းပဵၼ်တႂ်ႈပဵၼ်ၼိူဝ် ၵူဝ်မၼ်းၸဵပ်း ၵူဝ်မၼ်းၵူၼ်ႉ ၵူဝ်မၼ်းၶိုၼ်ႈ ၵုမ်ႇၵႃႈလုမ်းလႃး ပွတ်းသုၵ်ႈသီတူၺ်း ဝီႁူမ်ႇတႃႉ ပၼ်မၼ်းယူႇသေႇသေႇ။ တႄႉမၼ်းၵေႃႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႃႇ မၼ်းၵေႃႈလႄႈ တေႁဵတ်းသင်ၵေႃႈ ပႆႇလႆႈႁတ်းႁဵတ်းတႄႉတႄႉ။ ဝႃႈ ပွၵ်ႈၼႃႈ ပွၵ်ႈလုၼ်းတိၵ်းတိၵ်း တိၵ်းတိၵ်းၼၼ်ႉၼႃႇ။ ပွၵ်ႈၼႆႉဢမ်ႇလႆႈၵေႃႈ ပွၵ်ႈၼႃႈၼႃႇ၊ ပွၵ်ႈၼႃႈဢမ်ႇလႆႈ ပွၵ်ႈၼႂ်းမၼ်းၵႃႈ ဢဝ်ပဵၼ်ၼႃႈၵႆၵႂႃႇ ပႆၵႂႃႇတိၵ်းတိၵ်းၼၼ်ႉၼႃႇ မၼ်းၸမ်ၼၼ်ႉၵႃႈႁဝ်းဝႃႈ။ ၼႃႈၼႆႉ မၼ်းယူႇသွင်ၼႃႈႁဝ်းၼႆႉၵူၺ်းၼႃႇ။ ထၢင်ႇဝႃႈမၼ်းတေၸမ် မၼ်းၵႆဢဝ်တိၵ်းတိၵ်းၵၼ်ၼႃႇ။ မၼ်းၼႃႈမၼ်းသမ်ႉၼႃႈငၢႆႈငၢႆႈၼႃႇၼေႃႈ။ မၼ်းဝၼ်းၼႃႈၼႆႉၵေႃႈ ပေႃးပဵၼ်မိူဝ်ႈၽုၵ်ႈဢဝ်ၼႃႇ။ 1 ဝၼ်းထိုင် 7 ဝၼ်းၼႆႉ ဝၼ်းၼႃႈဢဝ်ဝၼ်းၼႃႈထႅင်ႈ ဝၼ်းၼႃႈထႅင်ႈဢဝ်ဝၼ်းၼႃႈထႅင်ႈ မိူဝ်ႈၽုၵ်ႈၵွၼ်ႇၵႃႈၼႆႉ ပႆဝၢင်းဢဝ်လီလီ မိူဝ်ႈၽုၵ်ႈဢဝ် ၼိုင်ႈၽုၵ်ႈ သွင်ၽုၵ်ႈ သၢမ်ၽုၵ်ႈ ဢဝ်ႁႃႈႁူၵ်းၸဵတ်းၽုၵ်ႈဝႆႉယဝ်ႉၼႃႇ။ ဝၼ်းၼႆႉမၼ်း ဝၼ်းၸမ်မၼ်းၸႂ်ႈဝၼ်းၵႆတိၵ်းတိၵ်းၵၼ်ၼႃႇ။ မၼ်းပဵၼ်ၸိူင်ႉၼၼ်ၼေႃႈ။ ႁဵတ်းၵႂႃႇႁဵတ်းမႃး ဢမ်ႇပေႉဝၼ်းၼႃႇ။ ဢဝ်လိူၼ်ဝႃႈၵမ်းၼႆႉ လိူၼ်တိၼ်မႃးၵွၼ်ႇၵႂႃႇ။ လိူၼ်ၼႆႉၵေႃႈ သမ်ႉယိင်ႈလိူၼ်ၵေႃႈ ယိင်ႈလိူၼ်ၼႆႉ ပူၼ်ႉၵႂႃႇတိၵ်းတိၵ်းၼၼ်ႉၼႃႇ၊ လိူၼ်ၼႃႈလိူၼ်ၼႆႉ တိၵ်းတိၵ်းၼၼ်ႉၼႃႇ။ ၵမ်းလိူၼ်ၸဵင် ၵမ်းလိူၼ်ၵမ် လိူၼ်သၢမ် လိူၼ်သီႇ လိူၼ်ႁႃႈ လိူၼ်ႁူၵ်း လိူၼ်ၼႆႉ ပေႃးသုတ်းဢႃႈ လိူၼ်ၸဵင် တေႃႇထိုင်လိူၼ် 12 ၼႆႉ ပူၼ်ႉၵႂႃႇၵၼ်ၼႆႉ လိူၼ်မၼ်းၵေႃႈ ႁဵတ်းၵႂႃႇႁဵတ်းမႃး ပီၼႃႈမႃးၵွၼ်ႇၵႃႈ။ ပီၼိုင်ႈယဝ်ႉၵေႃႈ ပူၼ်ႉပီမႃးတိၵ်းတိၵ်းၼၼ်ႉၼႆႉ။ ယႃႇပေဝႃႈႁင်းၵေႃႈ ဢၼ်ႁဝ်းမႃးပိုတ်ႇပၢင်တြႃးတီႈၼႆႈၼႆႉ တင်ႈတႄႇပီ 2019 ဝၼ်းထီႉ 9 လိူၼ် 9 ပီ 2019 ၼႆႉ ႁဝ်းမႃးပိုတ်ႇပၢင်တြႃးတီႈၼႆႈ တေၸႃႉ မႃးပိုတ်ႇတီႈၼႆႈၼႆႉ ၵူၼ်းၵေႃႈဢမ်ႇပေႃးၼမ်ဢႃႈ မီးႁႃႈၵေႃႉ သၢမ်ၵေႃႉ ၸဵတ်းၵေႃႉၼႆႉၼႃႇ။ ပေႃးပူၼ်ႉမႃးလၢႆပီယဝ်ႉလႃႇၼႆႉ 2019 21 21 22 23 ပူၼ်ႉမႃး 4 ပီယဝ်ႉၼႃႇ။ ႁဝ်းသမ်ႉၶိုၼ်းဝူၼ်ႉတူၺ်းတူဝ်တူၺ်းၸႂ်ႁဝ်းၶိုၼ်းၼၼ်ႉၼႃႇ။ ဢၼ်ႁဝ်းလႆႈႁဵတ်းမႃး တင်ႈတႄႇပီ 2019 မႃး တေႃႇထိုင်ႁွတ်ႈထိုင်မိူဝ်ႈလဵဝ်ၼႆႉ တေမီးယူႇ ၵူၼ်းၵဝ်ႇဢႃႈ။ ပေႃးတေဝႃႈ မုင်ႈမွင်းပီၼႆႉၵေႃႈ ပူၼ်ႉမႃး 4 ပီယဝ်ႉဢႃႈ။ တင်းၼၼ်ႉ ထၢင်ႇလီထၢင်ႇလၢႆပီ တေႁဵတ်းႁိုဝ်ထၢင်ႇ ႁဵတ်းၵႂႃႇႁဵတ်းမႃးၵေႃႈ ပူၼ်ႉမႃး 4 ပီ 5 ပီ 6 ပီ တၢင်းၼႃႈထၢင်ႇ 7 ပီ 9 ပီ 8 ပီ 9 ပီ 10 ပီ ဢၢၼ်ႇႁူဝ် 10 ပီမၼ်းမႃးၵမ်းၼႆႉ ၵမ်းၼႆႉ ပူၼ်ႉပီယဝ်ႉၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ဢဝ်ဝၼ်းၵေႃႈဢမ်ႇလႆႈဢေႃႈ၊ ဢဝ်ဝူင်ႈၵေႃႈဢမ်ႇလႆႈဢေႃႈ၊ ဢဝ်လိူၼ်ၵေႃႈဢမ်ႇလႆႈဢေႃႈ၊ ဢဝ်ပီၵေႃႈဢမ်ႇလႆႈဢေႃႈဝႃႈ။ ၵမ်းၼႆႉ တေဢဝ်ၸၢတ်ႈဢေႃႈဝႃႈ ၵမ်းၼႆႉ။ ၸၢတ်ႈၼႆႉတႄႉ ပႆႇလိူဝ် ပဵဝ်ႇၼႆႉ ဢမ်ႇပႆႇသုတ်းတိူဝ်ႉ၊ လေႃးၵၼႆႉ ယင်းဢိမ်ႇဢိမ်ႇၵႂႃႇၼႆႉ။ ပေႃးဝႃႈၸိူင်ႉၼၼ်မႃးၵေႃႈ ႁူႉဝႃႈ မၼ်းတေမွင်းၸၢတ်ႈၼႃႈ ၸၢတ်ႈၼႃႈၵွၼ်ႇၼႃႇ ၵေႃႈႁဵတ်းဢႃႈ။ ၸၢတ်ႈၼႆႉ ပဵဝ်ႇမူၼ်ႈမူၼ်ႈၵွၼ်ႇ။ ၸၢတ်ႈၼႃႈ မၼ်းတေပဵၼ်သင်ၵေႃႈ ဢမ်ႇႁူႉဢႃႈ။ တွင်းၸၢတ်ႈၼႆႉ ပေႃးပဵၼ်ၸိူင်ႉၼႆယဝ်ႉၼႃႇ ယင်းပႆႇၶတ်းၸႂ်ၼႃႇ ၸၢတ်ႈၼႃႈမႃး ၶိုၼ်းတေၵႂႃႇႁွတ်ႈၸွတ်ႇထိုင်တီႈလႂ်ၵေႃႈ ဢမ်ႇႁူႉ။ မၼ်းၵႆၼႃႈၼႆႉ မၼ်းၼႃႈၵႆဢႃႈ မၼ်းဢမ်ႇၸႂ်ႈၼႃႈၸမ်။ ပေႃးမၼ်းၼႃႈၸမ်တႄႉ လီယူႇဢႃႈ။ ဢၼ်ၼႆႉ မၼ်းၼႃႈၵႆတိၵ်းတိၵ်းၼၼ်ႉၼႃႇ။ ဝူၼ်ႉလွင်ႈၼႃႈတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ပေႃးႁၼ်လွင်ႈတၢင်းၼႂ်းတူဝ် တီႈမၼ်းပဵၼ်ယူႇ လွင်ႈၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၸႂ်တီႈမၼ်းပဵၼ်ယူႇၼၼ်ႉ တူၺ်းယဝ်ႉတူၺ်းထႅင်ႈ ၸႂ်ၼႆႉၵေႃႈ မၼ်းတေမွၵ်ႈၵႃႈႁိုဝ် မၼ်းတေပဵၼ်ၸိူင်ႉႁိုဝ် ၸွင်ႇမၼ်းယူႇတီႈၵဝ်ႇတီႈလဵဝ်၊ ၸွင်ႇဝႃႈမၼ်းမၼ်ႈမၼ်ႈၵိုမ်းၵိုမ်းတႄႉႁႃႉ ၸႂ်ၼႆႉ။ ဢၼ်ၼၼ်ႉ တီႈပူၼ်ႉမႃး ႁဝ်းဝႃႈလွင်ႈတူဝ်၊ ႁူႉထိုင်ဝႃႈလွင်ႈတူဝ်ၼႆႉ မၼ်းမၼ်ႈၵိုမ်းယဝ်ႉၼႆၵေႃႈ ဢမ်ႇပိုင်ႈဢီႈသင်လႆႈ၊ ဢမ်ႇပိုင်ႈဢီႈၵေႃႈ လူဝ်ႇၸုၼ်ႉတူဝ်ၼၼ်ႉ၊ လူဝ်ႇၽိုၵ်းၸုၼ်ႉတူဝ်။ ၵေႃႈလႄႈ ပေႃးမႃးလွင်ႈၸႂ်ၼႆႉ ၶႂ်ႈလိုဝ်ႈလွင်ႈတူဝ်ၵွၼ်ႇၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းၵေႃႈၸႅၵ်ႇပဵၼ်သီႇပုၼ်ႈၼၼ်ႉၼႃႇ။ ပေႃးတေဢဝ်လွင်ႈၸႂ် ပေႃးတေယေႃႈမီးသွင်၊ ပေႃးတေၽႄႈမီးသၢမ်၊ ၽႄႈၼမ်ၼမ်မီးႁႃႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ။ ၵူၺ်းၵႃႈ ႁဝ်းဝႃႈလွင်ႈၸႂ်ဝႆႉၵွၼ်ႇၼႆႉ တူၺ်းလီလီၼႆႉၼႃႇ။ ၵူၺ်းၵႃႈ ႁဝ်းတႃႇတေၵႂႃႇထိင်းမၼ်းလႄႈ သင်ႇမၼ်းၼႆႉ ၵူၺ်းဝႃႈ မၼ်းဢမ်ႇသင်ႇလႆႈ။ ၵွပ်ႈဝႃႈ မၼ်းဢမ်ႇသင်ႇႁႃလႆႈလႄႈ ႁဝ်းလူဝ်ႇလႆႈမီးၺၢၼ်ႇတူၺ်း ၸႂ်တီႈမၼ်းပဵၼ်ယူႇၼႆႉ မၼ်းဝူၼ်ႉသင်ယူႇမိူဝ်ႈလဵဝ်။ ၵၢၼ်ႁဵတ်းၵၢၼ်ဝိပသ်သၼႃႇၼႆႉ ႁဝ်းတေၵႂႃႇ ဝၢင်းၶပ်းမၼ်းၼႆႉ ၵႂႃႇၵမ်ၼူတ်ႇမၼ်းၼႆႉ ၵႂၢမ်းထႆးဝႃႈ ႁဝ်းၵမ်ၼူတ်ႇၼၼ်ႉၼႃႇ တေဝၢင်းၶပ်းမၼ်း ထိုင်မႃးယူႇတီႈၼၼ်ႈတီႈၼႆႈၼႆႉ မၼ်းဢမ်ႇႁဵတ်းလႆႈ။ ႁႂ်ႈမၼ်းပဵၼ်ဢိတ်ႉသရႃႉ ႁႂ်ႈမၼ်းပဵၼ်လွတ်ႈလွတ်ႈလႅဝ်းလႅဝ်းၸႂ်ၼႆႉ မၼ်းၶႂ်ႈဝူၼ်ႉသင်ၵေႃႈ တိူင်းမၼ်း ႁႂ်ႈဝူၼ်ႉၵႂႃႇတိၵ်းတိၵ်း။ ၵူၺ်းၵႃႈ သွၼ်မၼ်းၸွမ်းဢႃႈ ဢမ်ႇၸႂ်ႈဝႃႈ မၼ်းဝူၼ်ႉၽိတ်းၵေႃႈ ပၼ်ဝူၼ်ႉၽိတ်းတိၵ်းတိၵ်း ဢမ်ႇၸႂ်ႈၼႃႇ။ ယႃႇပေပၼ်ႁႅင်းမၼ်းၼႃႇ ပေႃးဝူၼ်ႉၽိတ်းၼႃႇ။ မၼ်းတိုၼ်းမီးလွင်ႈတၢင်းလီလႄႈႁၢႆႉ မၼ်းၸွမ်းၵၼ်ၼႃႇ ဢၼ်လီလႄႈဢၼ်ႁၢႆႉ။ ၵမ်းၼႆႉ ပေႃးႁဝ်းတူၺ်းလီလီၼႆႉ ႁဝ်းတေႁၼ်ၼႃႇ ၸႂ်ၼႆႉ ၸႂ်ၼႆႉ ၵမ်းၵႂႃႇဝူၼ်ႉတၢင်းလင် ပူၼ်ႉမႃး တီႈတီႈၵႂႃႇ ဢဝ်လွင်ႈတၢင်းလင်မႃးပဵၼ်တုၵ်ႉၶပၢႆးၼမ်ဢႃႈ။ ဝူၼ်ႉမိူဝ်ႈၸဝ်ႈပူၼ်ႉမႃး ဝူၼ်ႉမိူဝ်ႈဝႃးပူၼ်ႉမႃး ဝူၼ်ႉမိူဝ်ႈဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး ပုၼ်ႉၼႃႇ ဝူၼ်ႉၵႂႃႇဝူၼ်ႉမႃး ဝူၼ်ႉဢၼ်ၵဝ်ႇဢၼ်လဵဝ် တီႈတီႈဢႃႈ ဝူၼ်ႉၵေႃႈဢမ်ႇမေႃဢိမ်ႇ။ ပေႃးဝႃႈမၼ်းႁၼ်လွင်ႈတၢင်းဝူၼ်ႉတၢင်းလင်ယဝ်ႉၼႆၸိုင် ပေႃးဝႃႈဢၼ်ႁဝ်းမႃးႁဵတ်းၵၢၼ်ၼႆႉၼႆႉ ႁဝ်းမီးၶိူင်ႈမၼ်းၼၼ်ႉၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ထမ်းမီးႁၼ် ထမ်းၸႂ်ႁူႉလူး မၼ်းမီးဝႆႉလီယဝ်ႉၼႃႇ။ လွင်ႈတၢင်းဢၼ်ဝူၼ်ႉၼႆႉ မၼ်းႁူႉဝႃႈမၼ်းပဵၼ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁဵတ်းပဵၼ်ဢွၼ်ႁူဝ်မၼ်းၼႃႇ။ ဢွၼ်ႁူဝ်မၼ်းၵႂႃႇ မၼ်းတေဢမ်ႇႁူႉသင်။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ပဵၼ်ႁူဝ်ၼႃႈသိုၵ်းလူင်ၼႆႉ ဢွၼ်ႁူဝ်ၵႂႃႇတီႈတီႈဢႃႈ။ မီးၶွပ်ႇမီးလႅၼ်ဢႃႈ ဝႆးၼႃႇ။ ၵမ်းၼႆႉ သမ်ႉတေလႆႈႁဵတ်းၼႆလႃႇ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ သွၼ်တူဝ်သွၼ်ၸႂ် ၶွင်ဝႃႈမၼ်းဢမ်ႇႁူႉသင်ၼႃႇ။ မိူၼ်ၼင်ႇလုၵ်ႈဢွၼ်ႇၼႃႇ တိုၵ်ႉၵိူတ်ႇမႂ်ႇဢႃႈ ၸႂ်ၼၼ်ႉ မၼ်းတိုၵ်ႉဢမ်ႇႁူႉသင်လႃးလႃးၼၼ်ႉၼႃႇ။ ၵမ်းၼႆႉၵေႃႈ ၼႂ်းမိူဝ်ႈမၼ်းဢမ်ႇႁူႉၼႆႉၵေႃႈ လူဝ်ႇသွၼ်မၼ်းၼၼ်ႉၼႃႇ။ တၢင်းလင်ပူၼ်ႉမႃးၼၼ်ႉ တေၵႂႃႇဝူၼ်ႉႁဵတ်းသင်တိၵ်းတိၵ်းဢေႈ။ ဢၢႆႈဢွၼ်ႇ ဢီႇဢွၼ်ႇ ဢၢႆႈတိုၵ်ႉၵိူတ်ႇမႂ်ႇ တေၵႂႃႇဝူၼ်ႉႁဵတ်းသင်တိၵ်းတိၵ်း တၢင်းလင်ဢႃႈ မၼ်းတေမီးဢၵျူဝ်းသင်လႃႇ။ မၼ်းသုတ်းယဝ်ႉလူး မၼ်းသဵင်ႈယဝ်ႉလူး မိူၼ်ၵူၼ်းတၢႆ တၢင်းလင်ပူၼ်ႉမႃးၼၼ်ႉ ဝူၼ်ႉယူႇၵေႃႈ မၼ်းတေလႆႈသင်ၽွၼ်းလီသင်ဢႃႈ။ ဢမ်ႇၸႂ်ႈပဵၼ်တုၵ်ႉၶၵူၺ်းႁႃႉ၊ ဢမ်ႇၸႂ်ႈၼၵ်းဢူၵ်းၼၵ်းၸႂ်ၵူၺ်းႁႃႉ။ မီးလွင်ႈတၢင်းသိူဝ်းၸႂ်တီႈလႂ် လွင်ႈတၢင်းလင်ၼႃႇ။ ၵုမ်ႇၵႃႈဝူၼ်ႉယူႇ မီးလွင်ႈမီးတႃ ၵေႃႈ ပွင်ႇၵေႃႈ သွၼ်မၼ်းတီႈၼႆႈၵွၼ်ႇ။ ၼႃႈတီႈႁဝ်းလူဝ်ႇသွၼ်ၵေႃႈ သွၼ်မၼ်းၼႆႉ ဢွၵ်ႇႁႂ်ႈမၼ်းၶဝ်ႈၸႂ်ၵွၼ်ႇ။ ပေႃးၼမ်ဢဝ်ၼမ်ထႅင်ႈ ၼမ်ဢဝ်ၼမ်ထႅင်ႈ ဢဝ်ဢိမ်ႇဢဝ် ၶၢႆးမႃးၵေႃႈ ဢိမ်ႇဢဝ်ၵေႃႈ ၶၢႆးၼင်ႇၵဝ်ႇ ၸႂ်ၼႆႉၵေႃႈ ယိုတ်းဢဝ်ဢႃႈ။ ပေႃးပိူဝ်ႈႁဝ်းယိုတ်း ပဵၼ်ၵဝ်မီးၵဝ် ပဵၼ်ၸႂ်ၵဝ်မီးၸႂ်ၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းယိုတ်း ႁဝ်းၶႂ်ႈႁဵတ်းသင်ၵေႃႈ ၶႂ်ႈဝူၼ်ႉသင်ၵေႃႈ ၽႂ်ယႃႇပေမႃးႁႄႉၵဝ် ၽႂ်ယႃႇပေမႃးႁၢမ်ႈၵဝ် မၼ်းပဵၼ်ၸႂ်ၵဝ်ဢႃႈ။ ၽြႃးၵေႃႈ ယႃႇပေမႃးႁၢမ်ႈ ၵဝ်ၶႂ်ႈဝူၼ်ႉသင်ၵေႃႈ ဝူၼ်ႉတိၵ်းတိၵ်းဢႃႈ။ ၸႂ်ၼႆႉ မၼ်းတၢၼ်ႇၼၼ်ႉၼႃႇ တေၵူဝ်ၼႃႇ။ ၵဝ်တႄႉ ဢမ်ႇႁၢမ်ႈၼင်ႇၵဝ်ႇ ၵူၺ်းၵႃႈ မၼ်းမီးဢၵျူဝ်းဢႃႈ ၵဝ်ၵေႃႈ မွၵ်ႇၸိူင်ႉၼၼ်ၵူၺ်း။ မၼ်းမီးၽွၼ်းလီသင်ဢႃႈ တၢင်းလင်ၼႃႇ ၶိုဝ်းပွင်ႇၸႂ်ၸိူင်ႉၼၼ်ၵူၺ်း မၼ်းဢမ်ႇလႆႈသင်။ မိူၼ်ၼင်ႇ ယၢပ်ႇၶွင်ၼႆႉ မိူၼ်ႁဝ်းၵႂႃႇယၢပ်ႇမဵဝ်းတီႈဢၼ်ၵႂႃႇယၢပ်ႇလူမ်းဢႃႈ မၼ်းဢမ်ႇႁၼ်လႆႈၼႆႉ။ မၼ်းမိူၼ်လူမ်းၼၼ်ႉၼႃႇ မၼ်းမီးၼမ်ႉမီးတူဝ်တီႈလႂ်လႃႇ။ သွၼ်မၼ်းၸိူင်ႉၼၼ်။ ၵမ်းၼႆႉ ပေႃးယဝ်ႉၼႆႉ ပေႃးၶၢႆႉဢႃႈ ဝူၼ်ႉတၢင်းၼႃႈၼႃႇ ၵမ်းၼႆႉ မၼ်းဢိမ်ႇတၢင်းလင်ဢႃႈ ဝူၼ်ႉတၢင်းၼႃႈ ၵမ်းၼႆႉ မိူဝ်ႈၽုၵ်ႈမႃး တေႁဵတ်းႁိုဝ် ဝူင်ႈၼႃႈ လိူၼ်ၼႃႈ ပီၼႃႈမႃး တေၶိုင်ပွင်ၵၢၼ်သင်ၽွင်ႈ တေႁဵတ်းသင်ၽွင်ႈ။ တေဝႃႈ ႁႂ်ႈမၼ်းဝူၼ်ႉတၢင်းလင်တိၵ်းတိၵ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ၵမ်းၼႆႉ ပေႃးဝႃႈ ၼႂ်းၸူဝ်ႈၵႅပ်ႉၼႆႉ မၼ်းၶၢႆႉတၢင်းလင်လႄႈ မႃးဝူၼ်ႉတၢင်းၼႃႈၼႆႉ ၼင်ႇၵေႃႈ ၵေႇမၼ်းတေပွင်ႇမႃး တီႈတႄႉၼႆႉ မၼ်းၵေႃႈသမ်ႉဝူၼ်ႉၵႃႈဝႃႈၵႃႈပဵၼ်ၼင်ႇၵဝ်ႇၼေႃႈ၊ မၼ်းသမ်ႉမႃးၶၢႆႉဝူၼ်ႉတၢင်ႇၸိူဝ်ႉတၢင်ႇလွင်ႈၼင်ႇၵဝ်ႇ။ ၼင်ႇၵေႃႈ ၵေႇမၼ်းတေပွင်ႇမႃးၼႃႇ။ ၵမ်းၼႆႉ ပေႃးမၼ်းဝူၼ်ႉလွင်ႈတၢင်းၼႃႈၼႆၸိုင် တၢင်းၼႃႈၼႆႉ ႁူႉလႆႈယူႇႁႃႉ၊ လၢမ်းလႆႈယူႇႁႃႉ၊ ႁူႉလႆႈယူႇႁႃႉ။ ၸွင်ႇမၼ်းမိူၼ်တီႈႁဝ်းဝူၼ်ႉတႄႉႁႃႉၼၼ်ႉ မိူဝ်ႈၽုၵ်ႈၼၼ်ႉ ဝူင်ႈၼႃႈၼၼ်ႉ လိူၼ်ၼႃႈၼၼ်ႉ ပီၼႃႈၼၼ်ႉ ၸွင်ႇမိူၼ်တီႈႁဝ်းဝူၼ်ႉ ၸွင်ႇပဵၼ်လႆႈတႄႉႁႃႉၼႆ။ မၼ်းမီးတႄႉႁႃႉ တၢင်းၼႃႈၼၼ်ႉ။ ဢၼ်ႁဝ်းၶႂ်ႈမူၼ်ႈမူၼ်ႈပျေႃႇပျေႃႇ ၶႂ်ႈမၼ်းမိူၼ်ဢူၵ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈၼၼ်ႉ ၵမ်ႈၼမ်ၼႆႉ ၵူၼ်းႁဝ်းသမ်ႉ ဢဝ်လွင်ႈတၢင်းၼႃႈမႃးဝူၼ်ႉ ပဵၼ်ႁႅင်းၸႂ်၊ ဢဝ်လွင်ႈတၢင်းၼႃႈမႃးဝူၼ်ႉဝႃႈ ပူၼ်ႉမႃးၵေႃႈ ၽိတ်းယဝ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ၊ တၢင်းၼႃႈတႄႉ တေဢမ်ႇၽိတ်းထႅင်ႈဝႃႈၼႆ မၼ်းပဵၼ်လႆႈ ပေႃးထိုင်မၼ်းမႃးၽိတ်းတိၵ်းတိၵ်းၵၼ်ၼႃႇ။ ၽိတ်းယဝ်ႉၽိတ်းထႅင်ႈတိၵ်းတိၵ်းၵၼ်ၼႃႇ။ မၼ်းလႆႈဝူၼ်ႉယူႇဝႃႈ မၼ်းၽိတ်းဢႃႈ၊ ပေႃးမိူၼ်မႃးၺႃးမၼ်းၼႆႉ လိုမ်းပႅတ်ႈယဝ်ႉဢႃႈ တၢင်းဝူၼ်ႉၼႆႉ။ ၽိတ်းၽိတ်း ထုၵ်ႇထုၵ်ႇၵေႃႈ ဢဝ်ဝႆႉဢွၼ်တၢင်းၼႆႉၵွၼ်ႇၼႃႇ၊ ဝူၼ်ႉဝႆႉဢွၼ်တၢင်းၼႆႉၵွၼ်ႇၼႃႇ။ ၶျဵတ်ႉဝႆႉဢွၼ်တၢင်းၼႆႉၵွၼ်ႇ။ ထိုင်တီႈႁူႉမႃး ပေႃးၽိတ်းထၢင်ႇဢဝ်ၼႃႇ။ လွင်ႈတၢင်းၼႃႈၼၼ်ႉ မၼ်းမိူၼ်ၼင်ႇၼၼ် မိူၼ်ၵူၼ်းၼွၼ်းလပ်းၵူၺ်း မၼ်းတေမီးသင်ၵေႃႈဢမ်ႇၸႂ်ႈ၊ ၸွင်ႇမၼ်းတေႁူႉလႆႈၵေႃႈဢမ်ႇၸႂ်ႈ။ မၼ်းဢမ်ႇၸႂ်ႈမဵဝ်းဢၼ်တေႁူႉလႆႈ လႆႈၵႃႈႁိူဝ်ႉ လႆႈတၢင်းႁိူဝ်ႉၵူၺ်း မိူၼ်ၵူၼ်းၼွၼ်းလပ်းၵူၺ်းၼႆႉ။ ဢၼ်မၼ်းယုမ်ႇယုမ်ႇၼႆႉ ပွႆႇမၼ်းၼႆၵွၼ်ႇၼႃႇ။ ၶိုဝ်းသွၼ်တီႈၼႆႈတိၵ်းၵႂႃႇ၊ ၶိုဝ်းဝူၼ်ႉတီႈၼႆႈတိၵ်းၵႂႃႇ။ ပေႃးမၼ်းဝူၼ်ႉၵႂႃႇဝူၼ်ႉမႃးၵေႃႈ သမ်ႉပဵၼ်မိူၼ်ၼင်ႇၼၼ်တႄႉ။ ၼမ်ၵေႃႈၵႄႇၼႆႉ မၼ်းတေပွင်ႇမႃးလွႆးလွႆးဝႃႈ။ ပေႃးမၼ်းပွင်ႇမႃးလွႆးလွႆးၼႆႉ မၼ်းတေဢိမ်ႇဢႃႈ၊ မၼ်းတေႁူႉၸၵ်းၶၢႆဢွၵ်ႇဢႃႈ။ ဢၼ်လွင်ႈတၢင်းတီႈမၼ်းယိပ်းယပ်းၵပ်းပၼ်ဝႆႉၼႆႉၵေႃႈ မၼ်းတေပွႆႇဢႃႈ။ ၵမ်းၼႆႉ သမ်ႉတဵတ်ႇတဵတ်ႇယဵၼ်ယဵၼ်ဝႆႉဢဝ် သမ်ႉပဵၼ်သင်လႃႇၼၼ်ႉ။ ဢီႈသင်ၵေႃႈဢမ်ႇႁၼ် ဢီႈသင်ၵေႃႈဢမ်ႇႁႃ။ ၵူၼ်းႁဝ်းၵိူတ်ႇမႃး လူဝ်ႇမီးၵၢၼ်ၼေႃႈ။ မၢင်ၽွင်ႈမၢင်ပွၵ်ႈၵေႃႈ မၼ်းၵေႃႈၶႂ်ႈၸႂ်လမ်မိူၼ်ၵဝ်ႇဢႃႈ။ ဝူၼ်ႉၵေႃႈသမ်ႉဝႃႈဢမ်ႇလႆႈ၊ ဢမ်ႇဝူၼ်ႉၵေႃႈသမ်ႉဝႃႈဢမ်ႇလႆႈ၊ တေႁဵတ်းၸိူင်ႉတႄႉၵမ်းၼႆႉ။ ဢၼ်ၼႆႉ မွၵ်ႇၼႄၸိူင်ႉၼၼ်ၵူၺ်းဢႃႈ၊ ဢမ်ႇၸႂ်ႈဝႃႈ ဝၢင်းၶပ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ မွၵ်ႇႁႂ်ႈႁူႉၵူၺ်း။ ဢမ်ႇဝူၼ်ႉသင်လႃးလႃး ဢမ်ႇႁဵတ်းသင်လႃးလႃးၼႆႉ မၼ်းၵေႃႈမိူၼ်ၵူၼ်းဝွတ်ႇၵူၺ်းၼႆ။ ဢမ်ႇႁၼ်သင်လူးၼႆ။ ၵေႃႈတႄႉယူႇၼႆ။ ၼင်ႈဢမ်ႇႁၼ်သင် ၵေႃႈသမ်ႉတေႁႃဢီႈသင် တေႁဵတ်းဢီႈသင်ဢႃႈ ပေႃးၸိူင်ႉၼၼ်ၼႆ။ မိူၼ်ၵူၼ်းတႃမွတ်ႇၵူၺ်းၼႆ။ ဢမ်ႇၵႄႇၵေႃႈ ၼမ်ၵေႃႈ မၼ်းတေပွင်ႇမႃး ဝၼ်းၼိုင်ႈၸဝ်ႉၸဝ်ႉယူႇ။ ဢၼ်ၼႆႉ မၼ်းပဵၼ်ၺၢၼ်ႇ ဢၼ်တီႈဝႃႈၼႆႉ။ ၵေႃႈၼႆ ႁဵတ်းသင်လႃႇ ၼႂ်းၸႂ်ၼႆႉ ယူႇယူႇ ပိဝ်ဢဝ်ပိဝ် ထၢင်ႇတိၵ်းတိၵ်း ၼမ်လိူဝ်ၵဝ်ႇ ႁႅင်းလိူဝ်ၵဝ်ႇ ၵႆလိူဝ်ၵဝ်ႇ ၵွပ်ႈပိူဝ်ႈသင်လႃႇ ၸႂ်ၼႆႉ ပေႃးပဵၼ်ၵၼ်ၼၼ်ႉၵၼ်လိူဝ်။ ၵွပ်ႈပိူဝ်ႈဢၼ်ႁဝ်းၶႂ်ႈဢုပ်ႉပိူင်ႇ ႁႂ်ႈမၼ်းမိူၼ်ၼင်ႇဢၼ်ၵၢင်ၸႂ်ႁဝ်း ၶႂ်ႈလႆႈၶႂ်ႈပဵၼ်ၶႂ်ႈဝူၼ်ႉၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ ၸႂ်ႁဝ်းၼႆႉမၼ်ႈၵိုမ်း၊ ၸႂ်ႁဝ်းၼႆႉဢမ်ႇလူႉဢမ်ႇလႅဝ်။ တီႈတႄႉမၼ်းမၼ်ႈၵိုမ်း၊ မၼ်းဢုပ်ႉပိူင်ႇလႆႈ၊ မၼ်းၵိူတ်ႇၶိုၼ်ႈယဝ်ႉ တင်ႈယူႇယဝ်ႉ လူႉၵႂႃႇတိၵ်းတိၵ်း။ ၵွပ်ႈၼၼ်လႄႈ ၸႂ်ၼၼ်ႉၼႆႉၵေႃႈ ဢမ်ႇပဵၼ်ၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇၵိုတ်းမၼ်းလႆႈဢေႃႈ။ ဢမ်ႇၸႂ်ႈႁိုဝ်ၼႆ မိူၼ်ႁဝ်းၶႂ်ႈသိုဝ်ႉသွၼ်တူဝ်သွၼ်ၸႂ်ႁဝ်းၶိုၼ်းဝႆႉၼင်ႇၵဝ်ႇ။ ဢမ်ႇၼမ်ၵေႃႈ ၵႄႇမၼ်းတေပွင်ႇမႃးဢေႃႈ။ ၵေႃႈၼႆ ပေႃးႁူႉဝႃႈမၼ်းဢမ်ႇၸႂ်ႈၸႂ်မၼ်းယဝ်ႉၼႆၵေႃႈ ႁူႉဝႃႈမၼ်းဢမ်ႇမၼ်ႈၵိုမ်းယဝ်ႉၼႆၵေႃႈ မၼ်းတေၶၢႆႉ မၼ်းတေဢိမ်ႇမႃး ၵေႃႈၼႆ ဢလူဝ်း ပဵၼ်ၵၼ်ၼႆၵေႃႈ ၵဝ်ၵုမ်ႇၵႃႈႁၵ်ႉမၼ်းၼႃႇ ႁၵ်ႉတႄႉႁၵ်ႉၼႃႇ တေႁဵတ်းသင်ၵေႃႈ ၵူဝ်မၼ်းၸဵပ်း ၵူဝ်မၼ်းတၢႆ ၵၼ်ႉလုမ်းလႃးမၼ်းမႃးၼႆႉ မၢင်ၸိူဝ်ႉမၢင်မဵဝ်းၼႆႉ ပေႃးလႆႈတတ်းဢွၵ်ႇ တတ်းပႅတ်ႈဢႃႈ တူဝ်ၼႆႉယင်းဢမ်ႇႁၵ်ႉ တၢၼ်ႇၸႂ်ၵွၼ်ႇဢႃႈ။ ၼႂ်းတူဝ်ၼႆႉမၼ်း ဢင်ႇၵႃႇလၵ်ႉၶၼႃႇ မၼ်းတဵမ်သေတႃႉၼႆၵေႃႈ ပေႃးမၼ်းတၢႆၵေႃႈယဝ်ႉဢႃႈ ယင်းယွမ်းၸုၼ်ႉလႆႈ။ ထၢင်ႇဝႃႈမၼ်းတေႁၵ်ႉႁဝ်းၼႃႇ ထၢင်ႇဝႃႈမၼ်းတေပဵၼ်ၶွင်ႁဝ်းတႄႉ ဢၼ်တီႈတႄႉမၼ်းဢမ်ႇၸႂ်ႈလူးၼႆ။ ပေႃးႁဝ်းတူၺ်းၵႂႃႇတူၺ်းမႃးၼႆႉ ႁဝ်းတေႁၼ်ၽေးႁၼ်ၽႆးတီႈၼၼ်ႈမၼ်းပႅတ်ႈ။ ပေႃးႁဝ်းႁၼ်ယဝ်ႉၼႆ မၼ်းတေဢိမ်ႇ။ ပေႃးမၼ်းဢိမ်ႇယဝ်ႉၼႆ မၼ်းတေၶတ်းၸႂ်။ ပေႃးမၼ်းႁူႉဝႃႈမၼ်းမၼ်ႈၵိုမ်းယဝ်ႉၼႆၵေႃႈ မၼ်းတေဢိမ်ႇဝိူဝ်ႇ တီႈဢၼ်မၼ်းယိုဝ်းယႃးၵပ်းမၼ်ႈဝႆႉမႃး ပီယၢဝ်းၶၢဝ်းႁိုင်မႃး ပဵၼ်ၸႂ်မၼ်းၼၼ်ႉ။ ၼႆႉ ၵွပ်ႈဝႃႈၸႂ်ၼၼ်ႉၼႆၵေႃႈ မၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇယဝ်ႉၵေႃႈ လူႉၵႂႃႇဝႆႉၼၼ်ႉၵေႃႈ ယူႇထႃႇဝရ မၼ်ႈၵိုမ်းလႆႈ။ ဢၼ်ၼႆႉ တီႈဢၼ်ႁဝ်းဝႃႈၼႆႉ မၼ်းမိူၼ်ၼင်ႇဢဝ်ၺၢၼ်ႇပိင်ႇၺႃႇ သမႃႇတိထိ ၶဝ်ႈၵႂႃႇႁၼ်ၺၢၼ်ႇ သမ္မႃႇသင်ႇၵပ်ႉပ ၶဝ်ႈၵႂႃႇဝူၼ်ႉၸွမ်းၼႆႉ ၵေႃႈလႆႈသၢမ်ဝေႇတၼႃႇ။ ဝေႇတၼႃႇၼၼ်ႉၼႆႉ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ တုၵ်ႉၶဝေႇတၼႃႇ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၵူၼ်းၼႂ်းလေႃးၵ ဢမ်ႇမီးၽႂ်ဢမ်ႇၵူဝ် ဢမ်ႇမီး ၽႂ်ၵေႃႈဢမ်ႇၶႂ်ႈတူၵ်း တုၵ်ႉၶၼႆႉ။ ဢလူဝ်း ဢၼ်ၼႆႉမၼ်းႁဵတ်းၵၢၼ်ၼၵ်းဝႃႈ တုၵ်ႉၶ ၵႂႃႇႁဵတ်းၵၢၼ်မိူင်းၼႆႉ ၵႂႃႇႁဵတ်းၵၢၼ်ဝၢၼ်ႈၼႆႉ ၵႂႃႇႁဵတ်းၵၢၼ်တီႈၼႆႈၼႆႉ တုၵ်ႉၶၼႆႉ။ ပေႃးလႆႈယိၼ်းၸိူင်ႉၼႆၵေႃႈ ၽႂ်ဢမ်ႇၶႂ်ႈမိူဝ်းဝႃႈ။ ၼႃႇ ပေႃးတုၵ်ႉၶ ၸူၼ်းၵၼ်ၵူဝ် တင်းဝၢၼ်ႈတင်းမိူင်းဢႃႈ။ ၵေႃႈၼႆ ပေႃးသုၶ မီးတီႈလႂ်ၼႆၶႃႈ ၵႂႃႇသွၵ်ႈၵႂႃႇႁႃ ၼႂ်းသုၶဝေႇတၼႃႇၼၼ်ႉ။ တီႈၼၼ်ႈပျေႃႇဢိူဝ်ႈ တီႈၼႆႈၶႅမ်ႉဢိူဝ်ႈ ဝၢၼ်ႈမိူင်းၼႆႉလီဢိူဝ်ႈ ပိူၼ်ႈလဵင်ႉလီဢိူဝ်ႈ ပိူၼ်ႈလုမ်းလႃးလီဢိူဝ်ႈ ငိုၼ်းၵေႃႈလႆႈမၢၼ်ႇဢိူဝ်ႈ ၸဝ်ႈမၼ်းၵေႃႈၸႂ်လီဢိူဝ်ႈ ပျေႃႇၼႃႇ ပေႃးမိူဝ်းၼႆႉၼႃႇ ပေႃးလႆႈၵႂႃႇယူႇၵႂႃႇႁဵတ်းတီႈၼၼ်ႈၼႆႉ ပျေႃႇၼႃႇ ပေႃးလႆႈဢဝ်ႁိမ်ၵၼ်ၼႃႇ ၸႂ်ႈႁႃႉ။ ပၢႆႈၵၼ်မႃး ထိုင်ဝၢၼ်ႈထိုင်မိူင်း ထိုင်ဝၢၼ်ႈထိုင်ၶူင်လူး။ ၵူၺ်းၵႃႈ ပေႃးမႃးထိုင်တႄႉ ႁႂ်ႈမၼ်ႈၸႂ် မိူၼ်ၼင်ႇဢၼ်ပိူၼ်ႈဝႃႈၼၼ်ႉၼႃႇ။ မၼ်းၵေႃႈယၢပ်ႇၼမ်ၼမ်လူး ၵူၼ်းႁဝ်းလုၵ်ႉဝၢၼ်ႈမိူင်းႁဝ်းမႃး ပၢႆႈၵႂႃႇႁဵတ်းၵၢၼ်မိူင်းပိူၼ်ႈၼၼ်ႉ ဢၼ်ၼႆႉႁဝ်းဝႃႈ ပိူင်တႅၵ်ႈမၼ်းၼႆႉ ဢိတ်းၵူၺ်း။ ၵေႃႉလႂ်ၵေႃႈ ၸိူဝ်းဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉ ၵေႃႈၼႆ ပေႃးဢုပဵၵ်ႉၶႃႇမႃးၼႆႉ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်ၼႆ မၼ်းႁွင်ႉဢုပဵၵ်ႉၶႃႇ ၼၼ်ႉၵေႃႈႁဵတ်းႁႂ်ႈၶၢၼ်ႉ တုၵ်ႉၶၵေႃႈဢမ်ႇပဵၼ် သုၶၵေႃႈဢမ်ႇပဵၼ် တေဢဝ်သင်တႄႉၵေႃႈဢမ်ႇၸႂ်ႈ ႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃးတူၺ်းဢဝ်တူၺ်းထႅင်ႈ လွင်ႈဝေႇတၼႃႇၵူၺ်းၵေႃႈ ဢၼ်ႁဝ်းမႃးၼင်ႈၼၼ်ႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းဝႃႈ ၶိင်ႇလႂ်ၶၢဝ်းယၢမ်းလႂ် ၶိင်ႇလႂ်ၶၢဝ်းယၢမ်းလႂ်ၼႆႉ မၼ်းၵေႃႈတိုၼ်းဝွၵ်ႇယူႇယဝ်ႉဢႃႈ။ မၢင်ပွၵ်ႈၵၢင်ၼႂ်ၸဝ်ႉ ၶၢၼ်ႉ ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈ ႁဝ်းဝႃႈပဵၼ်ဢုပဵၵ်ႉၶႃႇၼၼ်ႉ။ ပႆၶိုၼ်ႈမႃး ဢႃးလူဝ်း ၸဵပ်းၶၢၼ်ၸႂ်ၼႃႇ ၼႂ်းၶၢဝ်း 8 မူင်းထိုင် 10 မူင်းၼႆႉ ပဵၼ်တုၵ်ႉၶဝေႇတၼႃႇ။ 1 မူင်းထိုင် 3 မူင်းဢႃႈ မၼ်းပဵၼ်ၶၢဝ်းယၢမ်းတိုၵ်ႉၵိၼ်ၶဝ်ႈၼႆႉ မၼ်းလႆႈလိုဝ်ႈ မွၵ်ႈၵႃႈႁိုဝ်ၵေႃႈ တႃႇတႃလပ်းၵွၼ်ႇငမ်းဢႃႈ။ ၵူၺ်းၵႃႈ မိူဝ်ႈၶၢဝ်းယၢမ်းၶမ်ႈၼႆႉ မၼ်းၵႆႉၸဵပ်းၼႃႇ။ မၼ်းလႆႈၽၵ်ႉၽွၼ်ႇ ယၢင်ႇလီယဝ်ႉလူး ၵေႃႈလႆႈ တႃလပ်းတႃၼွၼ်းၵေႃႈ မၼ်းဢမ်ႇမီးၼႃႇ ပေႃးပႆၶမ်ႈၼႃႇ။ တုၵ်ႉၶၼႆႉ မၼ်းမႃးလီလီဢႃႈ။ ၸင်ႇဝႃႈ ၼႂ်းၼိုင်ႈၶိင်ႇၼိုင်ႈၶၢဝ်း ၼိုင်ႈဝၼ်းၵူၺ်းၵေႃႈ ဢမ်ႇမိူၼ်ၵၼ်ၼေႃႈ။ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၼႂ်းၼိုင်ႈၶိင်ႇၼိုင်ႈၶိင်ႇ ၼိုင်ႈၶၢဝ်းယၢမ်းၵူၺ်းၼႆႉ မၼ်းဝေႇတၼႃႇၼႆႉ မၼ်းပေႃးပဵၼ်ၵႂႃႇ ၵူႈၶိင်ႇၵူႈၶၢဝ်းယၢမ်းမၼ်းၼႃႇ။ ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ပဵၼ်တြႃး ပေႃးတူၺ်းဝႃႈတုၵ်ႉၶၼၼ်ႉ တူၺ်းၵႂႃႇတူၺ်းမႃး ဢမ်ႇမၼ်ႈၵိုမ်း။ ပေႃးတူၺ်းသုၶၼႆၵေႃႈ တူၺ်းၵႂႃႇတူၺ်းမႃး ဢမ်ႇမၼ်ႈၵိုမ်း။ ပေႃးတူၺ်းဢုပဵၵ်ႉၶႃႇၼႆၵေႃႈ တူၺ်းၵႂႃႇတူၺ်းမႃး ၵိုမ်းၵေႃႈ ဢမ်ႇမၼ်ႈၵိုမ်း။ မၼ်းတိုၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸင်ႇဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၵူဝ် ဢမ်ႇမၼ်ႈၵိုမ်း။ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်း မၼ်းဢမ်ႇမၼ်ႈၵိုမ်း။ ဢုပဵၵ်ႉၶႃႇတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၶၢၼ်ႉ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း။ ၸင်ႇဝႃႈ ပေႃးတူၺ်းၼႂ်းဝေႇတၼႃႇ ဢၼ်သၽႃႇဝတီႈမၼ်းဢမ်ႇမၼ်ႈၵိုမ်းၼႆၵေႃႈ မၼ်းတေၶၢႆဢွၵ်ႇၼႃႇၶႃႈ။ မၼ်းတေဢိမ်ႇမႃး တေဢဝ်သင်တႄႉလႃႇၼႆၼႆႉ တေဝႃႈပျေႃႇတႄႉတႄႉၵေႃႈဢမ်ႇၸႂ်ႈ၊ တုၵ်ႉၶတႄႉတႄႉၵေႃႈဢမ်ႇၸႂ်ႈ။ ပေႃးႁဵတ်းတႄႉတႄႉ မၼ်းတေပွင်ႇမႃး။ မိူဝ်ႈႁူဝ်လူင်ငဝ်ႈပိုင်းမၼ်းၼႆႉ ပေႃးႁဝ်းဢမ်ႇပႆႇယၢမ်ႈႁဵတ်းၼႆႉ ဢသင်မိူၼ်ၼႆ တေတုၵ်ႉၶၵူႈၶိင်ႇၵူႈၶၢဝ်းဢႃႈ။ ၼင်ႇတြႃးၼႆႉ ဢၢပ်ႈတေတုၵ်ႉၶ တိၵ်းတိၵ်းဢိူဝ်ႈ တီႈတႄႉမၼ်းဢမ်ႇၸႂ်ႈ။ ပေႃးႁဝ်းတူၺ်း ႁဝ်းၼင်ႈမၢၼ်ႇမၢၼ်ႇၵႂႃႇယဝ်ႉၼႆႉ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈဢမ်ႇတုၵ်ႉၶ။ မၢင်ပွၵ်ႈၵေႃႈပျေႃႇယူႇ ဢၼ်ၼင်ႇၼႆႉ ၸဵပ်းဢမ်ႇမီးၵေႃႈ ယင်းၸၢင်ႈမေႃမီး။ မၢင်ပွၵ်ႈၵေႃႈ ပေႉၸဵပ်းၵေႃႈဢမ်ႇႁူႉ ပေႃးမၼ်းၼင်ႈၵေႃႈ ပေႃးၸဵပ်းၵေႃႈ ၸိူင်ႉၼႆၵေႃႈမီး။ ၸင်ႇဝႃႈ ပေႃးႁဝ်းတူၺ်းၼႂ်းဝေႇတၼႃႇၼႆႉ ႁၼ်ယဝ်ႉႁၼ်ထႅင်ႈ တူၺ်းယဝ်ႉတူၺ်းထႅင်ႈ ပွင်ႇယဝ်ႉႁိုင်ပွင်ႇထႅင်ႈ။ ဢေႃႈ သုၶၼႆႉၵေႃႈ တေလႆႈဝႃႈ ႁႂ်ႈမၼ်းမၼ်ႈၵိုမ်းတႄႉတႄႉၵေႃႈ ဢမ်ႇမၼ်ႈၵိုမ်းတႄႉ။ တုၵ်ႉၶၼၼ်ႉၼႆႉၵေႃႈ တေႁႂ်ႈဝႃႈ မၼ်းမၼ်ႈၵိုမ်းတႄႉတႄႉၵေႃႈ သမ်ႉဢမ်ႇမၼ်ႈၵိုမ်းတႄႉ။ ဢုပဵၵ်ႉၶႃႇၼၼ်ႉၼႆႉၵေႃႈ တေႁႂ်ႈဝႃႈ မၼ်းမၼ်ႈၵိုမ်းတႄႉတႄႉၼႆႉၵေႃႈ သမ်ႉဢမ်ႇမၼ်ႈၵိုမ်းတႄႉတႄႉ။ ပေႃးႁၼ်လွင်ႈတၢင်းဢၼ်ၼႆႉတိၵ်းတိၵ်း ႁၼ်ယဝ်ႉႁၼ်ထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ႁၼ်ယဝ်ႉႁၼ်ထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ သိုပ်ႇဝူၼ်ႉၼမ် သိုပ်ႇဝူၼ်ႉၼမ်တိၵ်းတိၵ်း မၼ်းတေဢိမ်ႇတေဝိူဝ်ႇ ယိုတ်းယပ်းၵပ်းမၼ်ႈ ၼႂ်းလွင်ႈတၢင်းဝေႇတၼႃႇ။ ၵွပ်ႈပိူဝ်ႈဝႃႈ ၼႂ်းဝေႇတၼႃႇၼၼ်ႉၼႆႉၵေႃႈ တုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇ။ သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ။ ဢုပဵၵ်ႉၶႃႇၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ ၼႆ ၽြႃးပဵၼ်ၸဝ်ႈဝႃႈ။ ပေႃးႁၼ်ၸိူင်ႉၼၼ်ၼၼ်ႉတိၵ်းတိၵ်းၼႆႉ မၼ်းတေဢိမ်ႇဝႃႈ မၼ်းတေမေႃဢိမ်ႇ မေႃဝိူဝ်ႇ မေႃၸၢၼ်းဝႃႈ။ ဢေႃႈ မၼ်းမီးဢထိပ်ႉပႄႇ မီးဢၵျူဝ်းသင်လူးၼႆ ၵဝ်သမ်ႉတေဢဝ်ၸွမ်း ဢႃႇရမ်ႇမၼ ဢႃႇရူမ်း တီႈဢၼ်ၶႂ်ႈလႆႈယူႇၼႆႉ မၼ်းယဝ်ႉ။ ၽြႃးပဵၼ်ၸဝ်ႈဝႃႈ ပေႃးတူၺ်းၸိူင်ႉၼႆၼႆႉ မၼ်းတေပွႆႇၽႃႈဝၢင်း လွင်ႈတၢင်းဢၼ်ႁဝ်းယိုတ်းယႅပ်းၵပ်းမၼ်းၼႆႉဝႃႈ ပဵၼ်တူဝ်ႁဝ်းၼၼ်ႉ ဢၼ်ႁဝ်းယိပ်းယမ်ၵမ်မၼ်ႈဝႆႉဝႃႈ ပဵၼ်ၸႂ်ႁဝ်းၼၼ်ႉ၊ ဢၼ်ႁဝ်းယိပ်းယမ်ၵမ်မၼ်ႈဝႆႉဝႃႈ ပဵၼ်ၸဵပ်းၶွင်ႁဝ်းၼၼ်ႉၼႃႇ ႁဝ်းတေပွႆႇၽႃႈလႆႈ ဝၢင်းလႆႈ မူတ်းမူတ်းသဵင်ႈသဵင်ႈ။ ပေႃးပွႆႇၽႃႈလႆႈ ဝၢင်းလႆႈ မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ပေႃးႁႅင်းဢၼ်ၼႆႉ မၼ်းၼမ်မႃးယဝ်ႉၼႆၵေႃႈ မၼ်းၵူဝ်ဢဝ်ၼႃႇ ၵမ်းၼႆႉ မၼ်းတေၸဵဝ်းထိုင်ဢႃႈ။ ဢၼ်မၼ်းၼၢၼ်းထိုင်ၼႆႉၵေႃႈ ပိူဝ်ႈဝႃႈ တူဝ်ႁဝ်းမတ်ႉႁဝ်းၶိုၼ်းဢႃႈ၊ ၸႂ်ႁဝ်းမတ်ႉႁဝ်းၶိုၼ်းဢႃႈ၊ ၸဵပ်းႁဝ်းသမ်ႉမတ်ႉႁဝ်းၶိုၼ်းဢႃႈ။ မိူဝ်းတႄႉမိူဝ်းယူႇၼင်ႇၵဝ်ႇ၊ ပိူၼ်ႈတႄႉမတ်ႉႁဝ်း ႁဝ်းသမ်ႉမတ်ႉႁဝ်းၶိုၼ်းဢႃႈ။ ပွင်ႇဝႃႈႁိုဝ်လႃႇ၊ ႁဝ်းသမ်ႉၵူဝ်ၽိူဝ်ႉၵူဝ်ၽီႁဝ်းၶိုၼ်းၼၼ်ႉၼႃႇ။ ႁဝ်းသမ်ႉၵူဝ်ႁဝ်းၶိုၼ်းၼႃႇ ၵမ်းၼၼ်ႉ။ မိူဝ်ႈလူႇတႄႉ မိူဝ်ႈဢမ်ႇပႆႇၸဵပ်းတႄႉ ၵူဝ်ပိူၼ်ႈယူႇၼႃႇ။ မိူဝ်ႈဢမ်ႇပႆႇႁၼ်ၸဵပ်းႁၼ်တုၵ်ႉၶၼႆႉ ၵူဝ်ၽိူဝ်ႉၵူဝ်ၽီပိူၼ်ႈၼင်ႇၵဝ်ႇ။ ပေႃးႁၼ်ၸဵပ်းမႃး ပေႃးႁၼ်ၵဝ်မႃးတႄႉ မၼ်းဢမ်ႇၵူဝ်ၽႂ်ဢႃႈ။ ၽြႃးယင်းဢမ်ႇၵူဝ်လူး တေဝႃႈႁိုဝ်လႃႇ။ ပေႃးမိူဝ်ႈမၼ်းႁၼ်ၽီႁၼ်ဢမ်ႇလီၸိူဝ်းၼႆႉ ဝွၼ်းႁႃၽြႃး ၽြႃးၸွႆႈၽွင်ႈ၊ ၽြႃးတြႃးသင်ႇၶႃႇဢိူၺ်း မႃးၸွႆႈလုၵ်ႈၽွင်ႈ၊ လုၵ်ႈတုၵ်ႉၶၼႃႇ၊ ထိုင်တီႈယၢပ်ႇၵိၼ်းၸႂ်ၸိူဝ်းၼႆႉ ႁွင်ႉႁႃၽြႃးတြႃးသင်ႇၶႃႇ ႁွင်ႉႁႃပေႃႈႁႃမႄႈ။ ပေႃးထိုင်တီႈတူၵ်းၵိၼ်းမႃးၼၼ်ႉ ႁွင်ႉႁႃပေႃႈႁႃမႄႈမႃးသေ ႁွင်ႉႁႃၽြႃးတြႃးသင်ႇၶႃႇမႃးၸွႆႈသေ မိူဝ်ႈမၼ်းယင်းတိုၵ်ႉၵူဝ်ပိူၼ်ႈယူႇၼၼ်ႉ ၵူၺ်းၵႃႈ ပေႃးမၼ်းၵူဝ်မၼ်းမႃးတႄႉ ပေႃးမၼ်းၵူဝ်မၼ်းမႃးၼႆႉ ၽြႃးမႃးဝႃႈမၼ်းၵေႃႈ မၼ်းဢမ်ႇဢဝ်ဢႃႈ။ ၽြႃးမႃးယူႇသွင်ၼႃႈမၼ်းၵေႃႈ ၶႂ်ႈလိုပ်ႈၵွၼ်ႇဢႃႈ။ ပေႃးမၼ်းႁၼ်မၼ်းမႃးၼၼ်ႉ ပေႃးမၼ်းၵူဝ်မၼ်းမႃးၼၼ်ႉ မၼ်းဢမ်ႇထွမ်ႇၽႂ်ဢႃႈ။ ၽြႃးၵေႃႈၶႂ်ႈထဵင်ဢႃႈ၊ တြႃးၵေႃႈဢမ်ႇၶႂ်ႈထွမ်ႇဢႃႈ။ ယိင်ႈထွမ်ႇၵေႃႈ ယိင်ႈၸႂ်သုၵ်ႉသၵ်ႉ ၸႂ်ငုတ်းငိတ်း ၸႂ်ဢမ်ႇလီ ၶႂ်ႈယုမ်ႇဢႃႈ။ ၽြႃးတြႃးသင်ႇၶႃႇ ပေႃႈမႄႈၵေႃႈ ဢမ်ႇၶႂ်ႈထွမ်ႇဢဝ်ဢႃႈ။ ပဵၼ်ၵူၼ်းတိုဝ်ႈတၼ်ၵႂႃႇ မၼ်းတၢၼ်ႇၼၼ်ႉၼႃႇ ၸႂ်ႁဝ်းၼႆႉ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ် ၵဝ်သမ်ႉၶိုၼ်းၵူဝ်တူဝ်ၵဝ် ၵဝ်သမ်ႉၶိုၼ်းၵူဝ်ၸႂ်ၵဝ် ၵဝ်သမ်ႉၶိုၼ်းၵူဝ်ၸဵပ်းၵဝ်ၶိုၼ်းၼၼ်ႉ ဢၼ်ၸိူဝ်းၼႆႉ မၼ်းမတ်ႉႁဝ်းဝႆႉ။ ၽႆးတီႈၵႆၼႆႉ မၼ်းဢမ်ႇမႆႈ၊ ၽႆးတီႈၸမ် မၼ်းဢမ်ႇမႆႈ။ သီႇတီႈႁဝ်းဝႅၵ်ႇဝႆႉ တိၵ်းတိၵ်းၼႃႇ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၵေႃႈ ႁဝ်းၵေႃႈယင်းၵဵပ်းသိမ်းဝႆႉလႄႈ ဝႅၵ်ႇဝႆႉ လွင်းဝႆႉ တိၵ်းတိၵ်းၼၼ်ႉၼႃႇ။ ႁဝ်းပေႃးဢမ်ႇယွမ်း ႁတ်းဢဝ်ပွႆႇၽႃႈဝၢင်းႁေ ဢိတ်းၼိုင်ႈ ၵႂႃႇတၢင်းလႂ်ၵေႃႈ မၼ်းတေပူၼ်ႉလႆႈၼႃႇ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ တူၺ်းလီလႄႈ တီႈဢၼ်ႁဝ်းဝႅၵ်ႇဝႆႉ တီႈဢၼ်ႁဝ်းယိုတ်းယၢပ်ႇၵပ်းမၼ်ႈဝႆႉ ဝႃႈတီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်း ၸႂ်ႁဝ်း ပဵၼ်ၸဵပ်းႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼႆႉ ပဵၼ်တႄႉႁႃႉႁႃႉ တူၺ်းလီလီလႄႈ ဢၼ်တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်းမီးႁဝ်း ဢၼ်ဝႃႈၼၼ်ႉ မၼ်းမၼ်ႈၵိုမ်းတႄႉႁႃႉၼႆ ၸွင်ႇမၼ်းၵိူတ်ႇၶိုၼ်ႈ တင်ႈယူႇယဝ်ႉလူႉဝႃႈၼၼ်ႉၼႃႇ တင်းမူတ်းတင်းသဵင်ႈၼႆႉ မီးတီႈမၼ်ႈၵိုမ်းတီႈလႂ်။ တူၺ်းၶဝ်လီလီလႄႈ ဢိမ်ႇမႃး ဝိူဝ်ႇႁႃႉ မေႃပွႆႇမေႃၽႃႈ ပေႃးႁႃႉ တူၺ်းၶဝ်လီလီလူးၼႆႉ။ ပေႃးသိုပ်ႇတူၺ်း သိုပ်ႇႁူႉတူၺ်း သိုပ်ႇဝူၼ်ႉ သိုပ်ႇဝူၼ်ႉၵႂႃႇလီလီၼႆၵေႃႈ ၺၢၼ်ႇပိင်ႇၺႃႇၼႆႉ မၼ်းတေတဵမ်မႃး။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပေႃးတဵမ်မႃးၼႆႉ မၼ်းဝႆးၼႃႇၼႆႉ ၵမ်းလႄႈ ပေႃးႁဝ်းၸုၼ်ႉၽႃႈဝၢင်း ဢၼ်တီႈဝႃႈမႃးလႆႈၼႆႉ တီႈဢၼ်မၼ်းထိူင်းၼႆႉ မိူၼ်ဝႃႈမႃးမိူဝ်ႈၸဝ်ႉဢႃႈ ၵဝ်ၵူဝ်ၵဝ် ၵဝ်ၵူဝ်တူဝ်ၵဝ် ၵဝ်ၵူဝ်ၸႂ်ၵဝ် ၵဝ်ၵူဝ်ၸဵပ်းၵဝ် သမ်ႉတေၵႂႃႇၵူဝ်ယဝ်ႉလႃႈ။ မၼ်းၶႂ်ႈပဵၼ်သင်ၵေႃႈ ပွႆႇမၼ်း ႁဝ်းလူဝ်ႇယူႇၼိူဝ်မၼ်း ႁဝ်းတေၵႂႃႇၵူဝ်မၼ်းၼႆႉ ၸုၼ်ႉ ပေႃးမၼ်းဢမ်ႇႁၵ်ႉႁဝ်းၵေႃႈ ႁဝ်းလူဝ်ႇၸုၼ်ႉမၼ်း ႁဝ်းလႆႈႁၵ်ႉမၼ်းယူႇ ပေႃးဝႃႈမၼ်းဢမ်ႇႁၵ်ႉႁဝ်းလူး ႁဝ်းလူဝ်ႇၸုၼ်ႉ ႁဝ်းၵႂႃႇႁၵ်ႉမဵဝ်းလဵဝ် ပိူၼ်ႈဢမ်ႇႁၵ်ႉႁဝ်း ႁဝ်းမၼ်းတေမီးဢၵျူဝ်းသင်လႃႇ မၼ်းယႃႉႁဝ်းၵူႈဝၼ်းၼၼ်ႉၼႆႉ ၸွင်ႇမၼ်းႁၵ်ႉႁဝ်းၵေႃႈဢမ်ႇၸႂ်ႈ ၵဝ်းႁဝ်းတင်းဝၼ်းတင်းၶိုၼ်းၼၼ်ႉၼႆႉ ၵဝ်းၵႂႃႇၵဝ်းမႃးၵေႃႈ ဢမ်ႇမိူၼ်ၵဝ်ႇဢၼ်ၼၼ်ႉၼႆႉ တၢင်းၼႂ်းၼႆႉ ၶူပ်းၵိၼ်ယူႇၵူႈဝၼ်းၵူႈဝၼ်းၼၼ်ႉၼႃႇ ႁူႁဝ်း တႃႁဝ်းၸိူဝ်းၼႆႉ ၶႃႁဝ်း မိုဝ်းႁဝ်း တူဝ်ႁဝ်းၸိူဝ်းၼႆႉ ၵိၼ်ယူႇတိၵ်းတိၵ်းလူး။ ပေႃးမၼ်းႁၵ်ႉႁဝ်းၼႆ မၼ်းတေၵိၼ်ဢီႈသင်လႃႇ၊ မၼ်းတေႁႂ်ႈႁဝ်းထဝ်ႈဢီႈသင်လႃႇ၊ မၼ်းတေႁႂ်ႈႁဝ်းပဵၼ်တၢင်းပဵၼ်ဢီႈသင်လႃႇ၊ မၼ်းတေႁႂ်ႈႁဝ်းတၢႆဢီႈသင်လႃႇ။ ႁဝ်းလႆႈႁၵ်ႉမၼ်းသုတ်းဢႃႈ။ ပၼ်မၼ်းၵိၼ် ပၼ်မၼ်းၼုင်ႈ ႁၢင်ႈၶိူင်ႈပၼ်မၼ်းၶႅမ်ႉၶႅမ်ႉ။ တၢင်းၼႂ်းၼႆႉ မၼ်းမႃးဝၢင်းၵၼ်ပဵၼ်မူႇပဵၼ်ၸုမ်းမၼ်းၼၼ်ႉ။ ဢၼ်မၼ်းၵိၼ်ႁဝ်းၼၼ်ႉ ၵိၼ်ယူႇတင်းဝၼ်းတင်းဝၼ်းဢႃႈ။ ႁဝ်းႁၵ်ႉမၼ်း မၼ်းႁၵ်ႉႁဝ်းၼႃႇ။ ၸႂ်ႁဝ်းၵေႃႈ ၸမ်မႃးလွႆးလွႆးဢႃႈ။ ပေႃးပဵၼ်ၼၼ် ပေႃးႁူႉလွင်ႈၸိူင်ႉၼၼ်ယဝ်ႉၼႆ ႁဝ်းထုၵ်ႇလီၸုၼ်ႉၼႃႇ။ ထိုင်လီႁူႉတူဝ်မႃးၼႆ မၼ်းပေႃးသုမ်းမႃးၼႃႇ ဢမ်ႇတၼ်းမၼ်းၼႃႇ ပဵၼ်ၸိူင်ႉၼႆတိၵ်းတိၵ်းဢႃႈ။ ၸင်ႇဝႃႈ ႁဝ်းလူဝ်ႇႁတ်း ႁဝ်းလူဝ်ႇႁူႉဝႆႉ။ ၽြႃးပဵၼ်ၸဝ်ႈဝႃႈ တူၺ်းယဝ်ႉတူၺ်းထႅင်ႈ ႁၼ်ယဝ်ႉႁၼ်ထႅင်ႈ ဝူၼ်ႉသမ်ႉၵႂႃႇသမ်ႉမႃး။ ဢမ်ႇၸႂ်ႈဝႃႈ ဝူၼ်ႉပွၵ်ႈလဵဝ်ပဵၼ် ဝူၼ်ႉပွၵ်ႈလဵဝ်လႄႈ ရႁၢၼ်းတႃႇၵမ်းလဵဝ် ဢမ်ႇပဵၼ်လႆႈ။ ၽြႃးပဵၼ်ၸဝ်ႈဝႃႈ ဝူၼ်ႉယဝ်ႉဝူၼ်ႉထႅင်ႈ ႁၼ်ယဝ်ႉႁၼ်ထႅင်ႈ ၼမ်ၵႃႈႁိုဝ်ၼမ်ၵႃႈၼၼ်ႉ ၼမ်ၵႃႈႁိုဝ်လီၵႃႈၼၼ်ႉ။ ဝူၼ်ႉၵႂႃႇဝူၼ်ႉမႃး ယၢၼ်ႇၼႆႉမၼ်း ပေႃးဝႃႈမၼ်းၵိူတ်ႇမႃးၵႃႈၵေႃႈ ယင်းၵေႃႈႁဵတ်းၵၢၼ်ၵမ်းလဵဝ်။ ဢၼ်တီႈမၼ်းၸၢင်ႈႁဵတ်းၵၢၼ်ၼၼ်ႉ မၢၼ်ႇလူႇလူႇ ၽိတ်းလူႇလူႇ ၸႂ်ႈလူႇလူႇ မၢၼ်ႇလူႇလူႇ ၸႂ်ႈတႄႉႁိုဝ်ၼေႃႈ ဢမ်ႇၸႂ်ႈတႄႉႁိုဝ်ၼေႃႈ ပဵၼ်လႆႈတႄႉႁိုဝ်ၼေႃႈ ဢမ်ႇပဵၼ်လႆႈတႄႉႁိုဝ်ၼေႃႈ ႁၢႆတႄႉႁႃႉ ဢမ်ႇႁၢႆတႄႉႁႃႉၼႆႉ မၼ်းဢႃႇၶႃၵီႈႁွင်ႈဝႆႉယူႇတိၵ်းတိၵ်းၼၼ်ႉၼႃႇ။ မၼ်းလင်လေးသူင်သႆယူႇတိၵ်းတိၵ်းၼၼ်ႉၼႃႇ ထၢင်ႇၽိတ်းထၢင်ႇပိူင်ႈတိၵ်းတိၵ်းၼၼ်ႉၼႃႇ မၼ်းမီး မၼ်းၸင်ႇတေပဵၼ်ၸိူင်ႉၼၼ်။ ပေႃးႁဝ်းဝူၼ်ႉယဝ်ႉဝူၼ်ႉထႅင်ႈ ပဵၼ်ယဝ်ႉပဵၼ်ထႅင်ႈၼႆ ၽႃႈၽႃႈထႅင်ႈ ႁၼ်သၽႃႇဝတီႈမၼ်း မၼ်းၵိုမ်း ပွႆႇၽႃႈလႆႈငၢႆႈငၢႆႈလူမ်လူမ် မၼ်းဝဝ် မၼ်းၵေႃႈပူၼ်ႉဝႆး မၼ်းၵေႃႈႁွတ်ႈဝႆးထိုင်ဝႆး။ မိူၼ်ႁဝ်းၶိုၼ်ႈလွႆၼႆႉ ႁဝ်းဢမ်ႇပႅၵ်ႇၵူဝ်သင်ဝႆႉဢႃႈ ၵႂႃႇတိၵ်းတိၵ်းဢႃႈ ဢမ်ႇဢဝ်ၵူဝ်သင်။ လိူဝ်သေ တူဝ်ႁဝ်းပႆၵႂႃႇတိၵ်းတိၵ်းဢႃႈ ဢမ်ႇပႅၵ်ႇၶူဝ်းၼၵ်းဝႆႉၼႆႉ မၼ်းၵေႃႈၸဵဝ်းထိုင်လိူဝ် ဢၼ်ၵူၼ်းပႅၵ်ႇဢႃႈ။ ဢၼ်မၼ်းထိုင်ၼႆႉၵေႃႈ ပိူဝ်ႈၵူၼ်းမၼ်းပႅၵ်ႇဝႆႉဢႃႈ။ မိူၼ်ႁဝ်းၶိုၼ်ႈလွႆၸွမ်းၵၼ်ဢႃႈ ၸၢမ်းၶႄႉၵၼ်တူၺ်းဢႃႈ။ ၵူၼ်းဢၼ်ပႅၵ်ႇၶူဝ်းလႄႈ ၵူၼ်းဢမ်ႇပႅၵ်ႇၶူဝ်းၼႆႉ ဢၼ်လႂ်တေဝႆး။ ၵူၼ်းၼႆႉ ဢမ်ႇဢဝ်ၶူဝ်းသင်။ ယဝ်ႉၵေႃႈ ၵူၼ်းၼႆႉ ယင်းတိုၵ်ႉပႅၵ်ႇၶူဝ်းဝႆႉၼမ်ၼမ်ၼၼ်ႉ ၵူဝ်ဝႃႈ ၵူၼ်းဢၼ်ပႅၵ်ႇၶူဝ်းၼႆႉ ၵမ်းၵမ်း မၼ်းတေၵိုတ်းတိၵ်းတိၵ်းဢႃႈ။ ၵွပ်ႈဝႃႈ မၼ်းပႅၵ်ႇၶွင်ၼၵ်းၼႃႇ။ ၵူၼ်းဢၼ်တေဢမ်ႇပႅၵ်ႇၼႆႉ ႁူႉဝႃႈ မၼ်းတေၶိုၼ်ႈဝႆးဢႃႈ ပဵၼ်ၼၼ်ၼႃႇ။ တီႈဢၼ်ႁဝ်းယိုတ်းယၢပ်ႇၵပ်းမၼ်ႈဝႆႉ ဢမ်ႇယွမ်းၽႃႈဝၢင်းၼႆႉ ၵွပ်ႈပိူဝ်ႈႁဝ်းပႅၵ်ႇဝႆႉ။ ၽြႃးပဵၼ်ၸဝ်ႈလႄႈဝႃႈ တူၺ်းလီလႄႈ ႁၼ်ယဝ်ႉႁၼ်ထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၵိုမ်းၼႃႇ မၼ်းၵိူတ်ႇၶိုၼ်ႈတင်ႈယူႇ လူႉၵႂႃႇသဵင်ႈသဵင်ႈဢႃႈ။ ပိုင်ႈဢိင်လႆႈ ၵိူဝ်းလီလႆႈတႄႉ တုၵ်ႉၶၼၼ်ႉၵေႃႈ ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇ၊ သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇ၊ ဢုပဵၵ်ႉၶႃႇၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇ။ ဢိမ်ႇမႃး ပိူဝ်ႈတူၺ်းလီလူး ဢိမ်ႇၼၢႆႁႃႉၼႆႉ တိုၵ်ႉၶႂ်ႈလႆႈယူႇႁႃႉ တိုၵ်ႉၶႂ်ႈပႅၵ်ႇဢဝ်ႁႃႉၼႆႉ ၽြႃးပဵၼ်ၸဝ်ႈတႄႉ သွၼ်ႁႂ်ႈႁဝ်းဝၢင်းဢႃႈ။ ယႃႇပေပႅၵ်ႇၼႆႉ ပေႃးၶႂ်ႈထိုင်ဝႆး ၶႂ်ႈႁွတ်ႈဝႆး ၶႂ်ႈၸဵဝ်းထိုင်ဝႆး ပေႃးဢမ်ႇၶႂ်ႈၼၵ်း ယၢင်ႇတီႈဢၼ်ႁဝ်းတုၵ်ႉၶဝႃႈၼႆႉၵေႃႈ ပိူဝ်ႈႁဝ်းပႅၵ်ႇဝႆႉလႄႈတုၵ်ႉၶ၊ ပေႃးႁဝ်းဝၢင်းၵေႃႈ ပူၼ်ႉၼႂ်းတၢင်းတုၵ်ႉၶၼၼ်ႉ။ ၸႂ်ဢမ်ႇလီ တုၵ်ႉၶ ၶၢၼ်ၸႂ်ၼႃႇ ၵိူတ်ႇမႃးၽဝၸၢတ်ႈၼႆႉၼႆႉ ပဵၼ်ၼၼ်ပဵၼ်ၼႆဢႃႈ ၼႆႉ။ တႄႉမၼ်းပဵၼ်လွင်ႈတၢင်းပႅၵ်ႇဝႆႉမူတ်းမူတ်းဢႃႈ။ ပႅၵ်ႇပိူၼ်ႈပႅၵ်ႇႁဝ်း တီႈၵေႃႈပႅၵ်ႇႁဝ်းၵေႃႈ ပေႃးယၢပ်ႇ။ ၼႆႉမၼ်းပဵၼ်လွင်ႈတႄႉၵႃႈ ႁဝ်းလူဝ်ႇမေႃဝူၼ်ႉၸိူင်ႉၼႆၶႃႈ။ ၽြႃးပဵၼ်ၸဝ်ႈၵေႃႈ သွၼ်ၼႃႇ ႁႂ်ႈဝူၼ်ႉၸိူင်ႉၼႆတိၵ်းတိၵ်း ဝႃႈယဝ်ႉဝႃႈထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ။ ပေႃးၼမ်ၼမ်မႃးၼႆၵေႃႈ မၼ်းတေမေႃၶၢႆႉဢွၵ်ႇမႃး မၼ်းတေဝၢင်းပႅတ်ႈလွင်ႈတၢင်း ဢၼ်မၼ်းယိုတ်းယၢပ်ႇၵပ်းမၼ်း ယဝ်ႉၵေႃႈ ပႅၵ်ႇဝႆႉ ပီယၢဝ်းၶၢဝ်းႁိုင်ၼႆႉ ပေႃးမၼ်းဝၢင်းၵေႃႈ ၵႂႃႇငၢႆႈငၢႆႈ ဢဝ်လူင်းထိုင်ဝႆးၼႃႇ ၵမ်းၵေႃႈ ႁွတ်ႈပၢႆလွႆပုၼ်ႉဢဝ်ဢႃႈ။ ဢၼ်ၼႆႉ ႁဝ်းပွင်ႇ တီႈဢၼ်ႁဝ်း ပဵၼ်ႁိုဝ် ၼင်ႈတြႃးၵေႃႈ ႁူႉၼင်ႈမႃး ႁူႉၵေႃႈ တေလႆႈႁဵတ်းၸိူင်ႉႁိုဝ်လႃႇ။ ဢၼ်ၼႆႉ ႁဝ်းသမ်ႉၶိုၼ်းဝူၼ်ႉတူၺ်းလီလီ ႁဝ်းမီးသင်ဝႆႉ ႁဝ်းပႅၵ်ႇသင်ဝႆႉ ႁဝ်းယိုတ်းယၢပ်ႇၵပ်းမၼ်းသင်ဝႆႉ ႁဝ်းမီးလွင်ႈတၢင်းမႆႈၸႂ်သင် မီးလွင်ႈတၢင်းဢမ်ႇႁတ်းၸိုဝ်ႈ တၢင်းၼွၵ်ႈႁဝ်းပူၼ်ႉလႆႈၵေႃႈ တၢင်းၼႂ်းႁဝ်းၸွင်ႇပူၼ်ႉလႆႈ။ တိုၵ်ႉပဵၼ်တူဝ်ႁဝ်းယူႇႁႃႉ၊ တိုၵ်ႉပဵၼ်ၸႂ်ႁဝ်းယူႇႁႃႉ၊ တိုၵ်ႉပဵၼ်ၸဵပ်းႁဝ်းယူႇႁႃႉ၊ ၶၼ်ႇထႃႇႁႃႈပိူင်ၼႆႉ တိုၵ်ႉပဵၼ်ႁဝ်းယူႇႁႃႉၼႆ ၸုၼ်ႉလႆႈႁႃႉ၊ ဢမ်ႇၸုၼ်ႉလႆႈႁႃႉ၊ ဢမ်ႇႁတ်းပွႆႇ ဢမ်ႇႁတ်းၽႃႇ ဢမ်ႇႁတ်းႁဵတ်းတႄႉတႄႉႁႃႉၼႆ။ ပေႃးဝႃႈမၼ်းၽၢၼ်ႇၼႃႇ တီႈဝႃႈမႃးတင်းပုၵ်ႉတင်းမူတ်းတင်းသဵင်ႈၼႆႉ ၵမ်းၵေႃႈႁွတ်ႈလႃႈ ပၢႆလွႆ။ ၸင်ႇဝႃႈ ဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ႁဵတ်းပိူၼ်ႈၽီပိူၼ်ႈၼႆႉ ပေႃးလီၵူဝ်ဢႃႈ၊ ဢၼ်လီၵူဝ်ၼႃႇ လိူဝ်ႁဝ်း လိူဝ်ပိူၼ်ႈၼႆႉ ပဵၼ်ၽိူဝ်ႇႁဝ်းၽီႁဝ်းၼၼ်ႉၼႃႇ၊ ဢၼ်ၼၼ်ႉလီၵူဝ်လိူဝ်ပိူၼ်ႈ။ ပေႃးႁဝ်းဢဝ်ဢၼ်ၼႆႉဢွၵ်ႇၵေႃႈလႆႈၵေႃႈ မၼ်းသၢမ်းသႃႇႁဝ်းဢႃႈ ၵတ်းယဵၼ်ဢႃႈ။ ဢၼ်ပိူၼ်ႈၼႆႉ ပေႃးဝႃႈမၼ်းႁၼ် မိူဝ်ႈပႆႇႁၼ်ၸဵပ်းဝႆႉ မၼ်းၵူဝ်ပိူၼ်ႈ။ ပေႃးမၼ်းႁၼ်ၸဵပ်းမႃးၼႆ မၼ်းၵူဝ်ဢိတ်းဢႃႈ။ မိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၽြႃးၵေႃႈဢမ်ႇၵူဝ် တြႃးၵေႃႈဢမ်ႇၵူဝ် သင်ႇၶႃႇၵေႃႈဢမ်ႇၵူဝ် ပေႃႈမႄႈၵေႃႈဢမ်ႇတိုၵ်ႉၵူဝ်ၼၼ်ႉၼႃႇ တိုၵ်ႉထဵင်ဢဝ် ထဵင်ပိၵ်ႉထဵင်ပႅင်းၼၼ်ႉၼႃႇ တိုၵ်ႉၽွမ်ႉလႃးလႃး။ ၸင်ႇဝႃႈ ဢၼ်လီၵူဝ်ၼႃႇ တင်းပုၵ်ႉတင်းသဵင်ႈၼႆႉ တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼႆႉ ၶၼ်ႇထႃႇၶွင်ႁဝ်းၼႆႉ တီႈဢၼ်ႁဝ်းယိုတ်းယၢပ်ႇၵပ်းမၼ်းဝႆႉၼႆႉ ႁၵ်ႉမၼ်းၼႃႇပူၼ်ႉတီႈၼႃႇလႄႈ ၵူဝ်မၼ်းပဵၼ်တႆႈပဵၼ်လိူၼ်ၼႃႇလႄႈ။ ၼႆႉၵေႃႈ ပိူၼ်ႈၼႆႉ ပေႃးႁဝ်းမေႃၸုၼ်ႉ မေႃၽႃႈ မေႃဝၢင်းၼႆယဝ်ႉၼႆၵေႃႈ ပိူၼ်ႈလူင်ပဵၼ်ၸိူင်ႉလႂ် တိုၵ်ႉတိုၵ်ႉတီႈဝႃႈ ပိူၼ်ႈႁီႉ ပိူၼ်ႈသႄႉ ပိူၼ်ႈၼႄႁဝ်းၼႆလႄႈ ၵၢၼ်တၢၼ်ႇႁဝ်း တေမေႃပွႆႇၽႃႈဝၢင်းၼႃႇ။ ပိူၼ်ႈႁွင်ႉႁဝ်းဝႃႈ ဢီႇဝူဝ်း ဢီႇၵၢႆး ဢၢႆႈဝူဝ်း ဢၢႆႈၵၢႆး ဢၢႆႈမႃ ဢီႇမႃ ဢၢႆႈမႅဝ်း ဢီႇမႅဝ်း ၸိူင်ႉၼႆၵေႃႈ မၼ်းမီးၼႃႇ မႅဝ်း မီးမႃၼႃႇ မီးဝူဝ်း မီးၵၢႆးၼႃႇ။ ပေႃးႁဝ်းၵႂႃႇၸႂ်လမ်ၼႆၵေႃႈ ပေႃးပိူၼ်ႈဝႃႈႁဝ်းမႃ ႁဝ်းၵႂႃႇၸႂ်လမ်ၵေႃႈ မႃသွင်တူဝ်ၶူပ်းၵၼ်ၼႃႇ။ ပိူၼ်ႈဝႃႈႁဝ်းပဵၼ်မႅဝ်းၼႆ ပေႃးၸႂ်လမ် မႅဝ်းသွင်တူဝ်ၶူပ်းၵၼ်ၼႃႇ။ ပိူၼ်ႈႁဝ်းဝႃႈပဵၼ်ၵၢႆးၼႆၵေႃႈ ႁဝ်းၸႂ်လမ်ၵေႃႈ ၵၢႆးသွင်တူဝ်တေႃးၵၼ်ၼႃႇ။ ပိူၼ်ႈႁဝ်းဝႃႈပဵၼ်ဝူဝ်းၼႆၵေႃႈ ႁဝ်းၸႂ်လမ်ၼႆၵေႃႈ ဝူဝ်းသွင်တူဝ်တေႃးၵၼ်ၼႃႇ။ မၼ်းမီးဝူဝ်း မီးၵၢႆး မီးမႃ မီးမႅဝ်း ႁဝ်းဝႃႈ။ လွင်ႈတၢင်းႁဝ်းမေႃလူဝ်ႇ ႁဝ်းလူဝ်ႇမေႃယိူၼ်ႉ ႁဝ်းလူဝ်ႇမေႃဝၢင်းၼႆ မွၵ်ႈၵၼ်ၼၼ်ႉ တေလႆႈႁတ်းၸုၼ်ႉမွၵ်ႈၵၼ်ၼၼ်ႉ။ သတိမၼ်းမီးၼႃႇ တေႁဵတ်းႁိုဝ် သတိတူဝ်ႁဝ်းယင်းမီးၼႃႇ ၽႂ်တေဝႃႈသင်ၵေႃႈ ပွႆႇမၼ်းဝႃႈ။ ဝႃႈၽႃႉပေႃးၽႃႇ ၽႃႉပေႃးႁွင်ႉၵေႃႈ သတိမၼ်းမႃးမီးႁဝ်းၼႃႇ။ ဢၼ်ၼႆႉ ဢထိပ်ႉပႄႇ တီႈဝႃႈလွင်ႈဢၵျူဝ်းမၼ်းဝႃႈၼႆၼႃႇ။ ဢၼ်တီႈဝႃႈ ဢၼ်ႁဝ်းႁတ်းၸုၼ်ႉတူဝ် ဢၼ်ဝႃႈၼႆႉ တေလႆႈႁတ်းၸုၼ်ႉမွၵ်ႈၵၼ်ၼႃႇ။ ဢမ်ႇၸႂ်ႈဝႃႈ ၸုၼ်ႉသူပ်းမႃးလၢႆၼႃႇ။ ထိုင်တီႈပိူၼ်ႈဝႃႈ ၵႂၢမ်းမၼ်းထုၵ်ႇႁူၵေႃႈ ၽိုၵ်းၶိုၼ်ႈၵမ်းလဵဝ်တႄႉ မၼ်းၸုၼ်ႉတႄႉၼၼ်ႉၼႃႇ။ ပိူၼ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း မၼ်းၼႃႇ ၸဝ်ႈသႃႇရိပုတ်ႉတရႃႇၼၼ်ႉ ၶီလူးလူင် ဢဝ်မၢၵ်ႇၵွၵ်ႇသပ်းႁူဝ်မၼ်းၸဝ်ႈၼၼ်ႉ တိုၼ်းတၵ်ႉသဵင်ဝႃႈ ပဵၼ်ၸဝ်ႈရႁၼ်းတႃႇ ၵွၵ်ႇသပ်းႁူဝ်ၵေႃႈ တိုၼ်းၸႂ်လမ် တိုၼ်းတၵ်ႉသဵင်ဝႃႈ။ ၵေႃႈၼႆယူႇ ၽီလူးၼၼ်ႉၵေႃႈ မၼ်းႁွၼ်ႉ မၼ်းမႆႈ မၼ်းယူႇဢမ်ႇလႆႈၼႃႇ ၵႂႃႇႁဵတ်းႁင်းၸဝ်ႈရႁၼ်းတႃႇလူး။ မၼ်းႁႂ်ႈပဵၼ်ၽီမိတ်ႉသႃႇတိတ်ႉထိၼႃႇလူး ၸဝ်ႈသႃႇရိပုတ်ႉတရႃႇဝႃႈ။ ၼႃႇလူး သမ်ႉႁဵတ်းၵႃႇယ ဢပျတ်ႈၼႃႇ ၽိတ်းတိူဝ်ႉၺႃးၸဝ်ႈရႁၼ်းတႃႇၼႃႇ။ ပေႃးပဵၼ်ၼၼ်ၵေႃႈ ၽႅၼ်ႇလိၼ်ယိူၼ်ႉလႄႈၵေႃႈ ဢိုၼ်လူင်းၵႂႃႇတူၵ်းၼႃးလၢႆးဢႃႈ။ ၸဝ်ႈရႁၼ်းတႃႇၼႆႉ တၵ်ႉသဵင်ၼႃႇဝႃႈ။ ၸဝ်ႈသႃႇရိပုတ်ႉတရႃႇၼၼ်ႉ ႁဝ်းတႄႉ ႁဝ်းၽိုၵ်းၼၼ်ႉ ႁဝ်းဝႃႈ ဢတ်ႉတ ဝႃႈၼၼ်ႉ မၼ်းထိုင်တီႈဢဝ်မိုဝ်းဢဝ်ၶႃမႃးပေႃႉမႃးတီၵၼ်ၼင်ႇၵဝ်ႇ။ ႁဝ်းဝႃႈ ဢဝ်ၵႂၢမ်းလၢတ်ႈတေႃႇၵၼ်ၼႆႉ မၼ်းၶႂ်ႈဝႃႈထိုင်တၢၼ်ႇၼၼ်ႉသေတႃႉၼႆၵေႃႈ ၵၢၼ်တၢၼ်ႇႁဝ်း တေပွႆႇၽႃႈဝၢင်းလႆႈ လွင်ႈတူဝ်လွင်ႈၸႂ်ႁဝ်း ဢတ်ႉတတိတ်ႉထိၼႆႉ မၼ်းပဵၼ်ၶွၼ်ႈၼမ်လွင်ႈၼႂ်းပိူၼ်ႈသေသေၼေႃႈ။ ဢၼ်ႁဝ်းတေၸၢင်ႈတိုဝ်းၵမ်ဢွၼ်တၢင်းၼႆႉ ႁဝ်းတေလႆႈၽၢၼ်ႇ လၢၼ်ႇဢၼ်ၼႆႉ ၽၢၼ်ႇၵဵတ်ႉဢၼ်ၼႆႉ ဢွၼ်တၢင်းဢႃႈ ၽၢၼ်ႇၵဵတ်ႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ။ ပေႃးမၼ်းဢမ်ႇမီးၵဝ်ဢႃႈ ၵေႃႈသေတီႈမၼ်းဢမ်ႇမီးၵဝ်ဢႃႈၼႃႇ ၽႂ်ၶႂ်ႈဝႃႈႁင်ၵေႃႈ မၼ်းဢမ်ႇမီးၵဝ်ဢႃႈ မၼ်းၵႃႈလႆႈၵႃႈလူမ်းၼႆၼႃႇ။ ၼႆႉ မၼ်းသမ်ႉမီးၶေႃႈၼိုင်ႈ ပိူၼ်ႈဝႃႈမႃးၼႆႉ ပေႃးဢမ်ႇႁပ်ႉလူး သမ်ႉတေပွၵ်ႈၵႂႃႇၶိုၼ်းၽႂ်။ ပိူၼ်ႈဝႃႈႁဝ်းမႃးၼႆႉ မိူဝ်ႈဝႃႈမႃးၼႆႉ ၵေႃႈဢမ်ႇႁပ်ႉ။ ၵႂၢမ်းမၼ်းပိူၼ်ႈလႃႇ ပိူၼ်ႈဝႃႈသင်ၵေႃႈလီ ပေႃးႁဝ်းဢမ်ႇႁပ်ႉဢဝ်ၼႆႉ သမ်ႉတေပွၵ်ႈၵႂႃႇၶိုၼ်းၽႂ် ပွၵ်ႈၶိုၼ်းၸဝ်ႈၵဝ်ႇၶိုၼ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ဢၼ်ၼႆႉႁဝ်းဝႃႈ ၵၢၼ်တၢၼ်ႇႁဝ်း တေၸၢင်ႈတိုဝ်းၵမ်တြႃးၼႆႉ ႁႂ်ႈႁဝ်းပေႃးလႆႈႁတ်း ၸုၼ်ႉႁတ်းၽႃႈဝၢင်းမွၵ်ႈၶႃႈၼၼ်ႉ။ ပေႃးၽႃႈဝၢင်းလႆႈမွၵ်ႈၶႃႈၼၼ်ႉယဝ်ႉၼႆ လႆႈပွင်ႇဝႃႈ မၼ်းဢဝ်ၽိူဝ်ႇဢဝ်ၽီ ၼႂ်းတူဝ်ၼႂ်းၸႂ်မၼ်း ဢွၵ်ႇသဵင်ႈသဵင်ႈဢႃႈ။ ဢွၵ်ႇဢႃႈ။ ဢၼ်ၼၼ်ႉ မၼ်းလီၵူဝ်လိူဝ်ပိူၼ်ႈ။ ပေႃးမၼ်းႁၼ် ပေႃးဝႃႈ ပဵၼ်ၽီပဵၼ်ပဵတ်ႇ ပဵၼ်ၽိူဝ်ႇ မၼ်းသူၼ်းတူဝ်သူၼ်းၸႂ်ၼႆႉ မိူၼ်ၼင်ႇဝႃႈၼၼ်ႉၼႃႇ မၼ်းလီၵူဝ်ၸိူင်ႉႁိုဝ်ၼႆၼႆႉ ၽြႃးမၼ်းၵေႃႈ ပေႃးဢမ်ႇဢဝ်ၼႃႇ။ ၽြႃးတြႃးသင်ႇၶႃႇၵေႃႈ မၼ်းၶႂ်ႈထဵင်လိပ်းလိပ်းဝႃႈ ပေႃးၶႂ်ႈဝၢင်းႁူဝ်ၵၼ် မၼ်းယင်းတေဝၢင်းၵွၼ်ႇၼႃႇ။ ပေႃးမၼ်းမီးၼမ်ႉမီးတူဝ်ၼႃႇ ပေႃးၽြႃးပဵၼ်ၸဝ်ႈ ၽုတ်းမႃးသွင်ႇၼႃႈမၼ်းၼႃႇ မၼ်းတိုၵ်ႉၸဵပ်းတိုၵ်ႉသႅပ်ႇဢူဝ်ႈ။ မၼ်းတိုၵ်ႉလိူဝ်ဢူၵ်းလိူဝ်ၸႂ်ၼၼ်ႉ ၽြႃးမႃးယူႇသွင်ႇၼႃႈမၼ်းၼႆႉ မၼ်းပေႃးၶႂ်ႈလိုပ်ႈတႃႉၽြႃးၼင်ႇၵဝ်ႇ မႃးဝၢင်းႁူဝ်ၵၼ်ၼႆႉ မီးတႄႉ မီးတႄႉ ပွင်ႇဝႃႈမၼ်းၶႂ်ႈဝၢင်းႁူဝ်ၽြႃးဢဝ်ၼၼ်ႉ မီးတႄႉ မီးတႄႉၵေႃႈ ဢမ်ႇႁူႉမူတ်းၵေႃႈၼႆႉ ၸဵပ်းပေႃးလႃႇၼႆၼႆႉ ၽြႃးသင်ၵေႃႈ ဢမ်ႇႁူႉ တေဝႃႈၵေႃႈ တေဝႃႈဢဝ်ၼၼ်ႉ ၶႂ်ႈဝႃႈၵေႃႈ တေၶႂ်ႈဝႃႈဢဝ် ပိူဝ်ႈၵၢမ်ႇၽတ်းဝႃႈလႄႈ ပေႃးၶႂ်ႈတႃႉဝၢင်းႁူဝ်ၵၼ်ၼၼ်ႉၵေႃႈ ထိုင်တီႈႁၼ်ၸဵပ်းၸဝ်ႈၵဝ်ႇ ႁၼ်ၽိူဝ်ႇႁၼ်ၽီၸဝ်ႈၵဝ်ႇမႃးၼႆႉ မၼ်းႁၵ်ႉၼႃႇလူး၊ မၼ်းႁၵ်ႉတူဝ်ၵူဝ်တၢႆၼႃႇလူး။ ပိူဝ်ႈၵႃႈ ပေႃးႁၼ်ပိူၼ်ႈသမ်ႉ တိူၵ်ႈႁႃၽြႃးတြႃးသင်ႇၶႃႇၼင်ႇၵဝ်ႇ၊ ပေႃးႁၼ်ၽိူဝ်ႇႁၼ်ၽီပိူၼ်ႈသမ်ႉ ပိူဝ်ႈဝႃႈ ပေႃးႁၼ်ၽိူဝ်ႇႁၼ်ၽီၸဝ်ႈၵဝ်ႇ သမ်ႉၽိတ်းၽြႃးတြႃးသင်ႇၶႃႇ ၽိတ်းပႃးပေႃႈပႃးမႄႈၼၼ်ႉၵွၼ်ႇ။ မၼ်းပိူင်ႈၵၼ်ၸိူင်ႉၼႆၶႃႈ။ လွင်ႈတၢင်းႁဝ်းႁၵ်ႉတူဝ်ၵူဝ်တၢႆၼၼ်ႉ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လႄႈ ဢၵျၢင်ႉယၢမ်းႁဝ်းၼၼ်ႉ မၼ်းတေဢွၵ်ႇမူတ်းမူတ်း။ ၼင်ႇႁိုဝ်လႄႈ ၼမ်ႉမိူဝ်ႈႁဝ်းၼၼ်ႉ ပေႃးတေမူတ်း ပေႃးတေသုတ်းသဵင်ႈၼၼ်ႉ ႁဝ်းလူဝ်ႇလႆႈႁဵတ်းယဝ်ႉ ႁဵတ်းထၢင်ႇႁႃ ၵူႈလွၵ်းၵူႈလၢႆးၼၼ်ႉၼႃႇ။ တႃႇတေၵွၵ်းဢွၵ်ႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းႁဝ်းၼၼ်ႉ လွင်ႈတၢင်းမိူဝ်ႈႁဝ်းၼၼ်ႉ ၼင်ႇႁိုဝ်လႄႈ တေဢွၵ်ႇတေပေႉမၼ်းလႆႈၼၼ်ႉ တေလႆႈၶႃမၼ်းတႄႉတႄႉၼၼ်ႉၼႃႇ။ တေလႆႈဢဝ်မၼ်းဢွၵ်ႇတႄႉတႄႉၼၼ်ႉၼႃႇ။ ပေႃးဢွၵ်ႇမၼ်းပေႉလႆႈယဝ်ႉၼႆၵေႃႈ မၼ်းၸၢင်ႈႁဵတ်းႁိုဝ်ယဝ်ႉ။ ၸႂ်ၵူဝ်မၼ်းၵေႃႈ ဢမ်ႇမီးပႅတ်ႈယဝ်ႉ။ မီးယဝ်ႉ ၸႂ်ယုမ်ႇယမ်ၽြႃးတြႃးသင်ႇၶႃႇ။ ၵွပ်ႈပိူဝ်ႈၼၼ်လႄႈ လုၵ်ႈဢၼ်ဝႃႈၼၼ်ႉ ႁၵ်ႉပေႃႈႁၵ်ႉမႄႈဢၼ်ဝႃႈၼၼ်ႉ ပေႃးၶဝ်ဢမ်ႇပႆႇယၢမ်ႈမီးလုၵ်ႈၼႆ ပႆႇယုမ်ႇၼေႃႈ။ ဢၼ်ဝႃႈႁၵ်ႉပေႃႈႁၵ်ႉမႄႈၼၼ်ႉ ပေႃးမီးလုၵ်ႈၼႆ ၵွႆႈယုမ်ႇဝႃႈ ၶဝ်ၸင်ႇတေႁူႉၵႃႈၶၼ်ပေႃႈမႄႈဝႃႈ။ ၵူၼ်းဢၼ်ဝႃႈ ၸဝ်ႈၵဝ်ႇဝႃႈပဵၼ်ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ယုမ်ႇယမ်ၼႃႇ ၽြႃးတြႃးသင်ႇၶႃႇၼႆႉ ပဵၼ်တီႈၵိူဝ်းလီယုမ်ႇယမ်။ ပေႃးမၼ်းပႆႇပဵၼ်ဢရိယႃႇၵေႃႈ ယႃႇပေယုမ်ႇဝႃႈ မၼ်းမေႃပိူင်ႈဝႃႈ။ သတ်ႉထႃႇၼႆႉ ပေႃးပဵၼ်ဢရိယႃႇၼႆႉ မေႃပိူင်ႈဝႃႈ၊ ပေႃးဢမ်ႇပႆႇပဵၼ်ဢရိယႃႇၼႆႉ မေႃပိူင်ႈဝႃႈ။ ၼႆႉ ၵႂၢမ်းၵဝ်ႇၵႄႇ ပိူၼ်ႈလၢတ်ႈဝႆႉၸိူင်ႉၼၼ်။ မၼ်းပႆႇပဵၼ်သီႇလဝိသုတ်ႉထိ၊ မၼ်းပႆႇပဵၼ်တႃႇၼဝိသုတ်ႉထိ၊ မၼ်းပႆႇပဵၼ်ၸိတ်ႉတဝိသုတ်ႉထိလိူဝ်ၼႃႇ။ မိူဝ်ႈတိုၵ်ႉပဵၼ်ပုထုၸၼႃႇၼၼ်ႉ ၽြႃးပဵၼ်ၸဝ်ႈ ယင်းဢမ်ႇမႃးၶၢမ်ႇၼႃႇ။ ယႃႇပေဝႃႈ ၸဝ်ႈရႁၢၼ်းတႃႇၶဝ်တိူဝ်ႉ ဝႃႈ ဢေႃႈ သတ်ႉထႃႇဝႃႈၼၼ်ႉ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ ပုင်ႇၼႃး။ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈလႄႈ မၼ်းသမ်ႉသတ်ႉထႃႇ ၸဝ်ႈမွၵ်ႉၵလၢၼ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈတႄႉၵေႃႈ ဢမ်ႇပေႃးလႆႈသူႈမိူဝ်းတၢင်းၼၼ်ႉ။ ပေႃးၵူႈပွၵ်ႈပွၵ်ႈတႄႉ မိူၼ်ႁဝ်းၵႂႃႇတုင်းသွမ်းမၼ်း ပေႃးၵႂႃႇယဝ်ႉၼႆႉ ၵူႈပွၵ်ႈတႄႉ ပိူၼ်ႈၽိတ်ႈပၢင်းဝႆႉ ႁဝ်းၵေႃႈမိူဝ်းၵႂႃႇၵူႈဝၼ်း ၼႆလႄႈ ႁဝ်းဝႃႈ ၸဝ်ႈမွၵ်ႉၵလၢၼ်ႇၵေႃႈ ၸိူင်ႉၼၼ်ဝႃႈ။ ၵေႃႈၼႆ ထိုင်ဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈသမ်ႉၸႂႃႉမိူဝ်းဝႃႈ။ ပေႃးၽြႃးပဵၼ်ၸဝ်ႈၸႂႃႉမိူဝ်းယဝ်ႉၼႆၵေႃႈ ဢေႃႈ မၼ်းသၢင်ႇထုၵ်ႇ။ ၽြႃးပဵၼ်ၸဝ်ႈၸႂႃႉမိူဝ်းယဝ်ႉၼႆ ႁဝ်းသမ်ႉတေမိူဝ်း ႁဝ်းလူဝ်ႇမိူဝ်းတၢင်ႇတီႈ ထၢင်ႇ မၼ်းၵေႃႈၶၢႆႉၼႆ မိူဝ်းတၢင်ႇတီႈပႅတ်ႈဝႃႈ။ ၸဝ်ႈႁိူၼ်းၼႆႉ ႁူႉဝႃႈ မၼ်းယုမ်ႇယမ်ၸဝ်ႈမွၵ်ႉၵလၢၼ်ႇၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ မီးၵုင်းတၶူဝ်းယႂ်ႇၼႂ်းၸဝ်ႈမွၵ်ႉၵလၢၼ်ႇ။ ၸဝ်ႈမွၵ်ႉၵလၢၼ်ႇၼႆႉ ယုမ်ႇယမ်ဝႃႈ မၼ်းလႆႈလူႇၽြႃးပဵၼ်ၸဝ်ႈတႄႉ ၼမ်ႉမၼ်းၼပ်ႉတေႃႇတေႃႇၼၼ်ႉၼႃႇ ၽြႃးပဵၼ်ၸဝ်ႈတေၵႂႃႇႁိူၼ်းၽႂ်ၼႆႉ။ ၵွပ်ႈပိူဝ်ႈဝႃႈ ၸဝ်ႈမွၵ်ႉၵလၢၼ်ႇ ႁူႉႁၼ်ထိုင်ဝႃႈ မၼ်းလႆႈၵၢမ်ႇလီဢႃႈ၊ ႁဝ်းလႆႈ ႁဝ်းလူဝ်ႇၵႂႃႇတၢင်ႇတီႈ ဢၼ်ပိူၼ်ႈပႆႇလႆႈသႂ်ႇၵေႃႈ တိုၵ်ႉမီးယူႇ။ ၸဝ်ႈမွၵ်ႉၵလၢၼ်ႇၼႆႉ မီးလွင်ႈတၢင်းဝူၼ်ႉသင်ၼႃႇ ၵေႃႈပိူၼ်ႈပဵၼ်ၸဝ်ႈရႁၢၼ်းတႃႇၼႃႇ။ ၵူၺ်းၵႃႈ ပုင်ႇၼႃးၼႆႉၼႆႉ မီးတၢင်းႁၼ်ၽိတ်းဝႃႈ ဢလူဝ်း ၸဝ်ႈမွၵ်ႉၵလၢၼ်ႇၼႆႉ ၵဝ်ၵၢၼ်ႉၽိတ်ႈပၢင်းမၼ်းဝႆႉ ၵူႈဝၼ်း ယႃႇပေလွတ်ႈ။ ပေႃးမႃးတၢင်းၼႆႉၼႆႉ ႁဵတ်းသင်ၼႆ ဝၼ်းမိူဝ်ႈၼႆႉ သမ်ႉမႃးဢဝ်တႄႉတႄႉၼႆႉ သမ်ႉမႃးၵိုတ်းၼႆဝႃႈ။ ၵဝ်ၵၢၼ်ႉယုမ်ႇယမ်သတ်ႉထႃႇမၼ်းၼႆႉ မၼ်းပေႃးဢမ်ႇဝႆႉၸႂ်ၼမ်ႉၸႂ်သတ်ႉထႃႇၶဝ်သေဢိတ်းၼႆဝႃႈ။ ၵဝ်ၵၢၼ်ႉယုမ်ႇမၼ်း မၼ်းဝႃႈၸိူင်ႉၼႆၼႆႉ သတ်ႉထႃႇမၼ်းပေႃးပိူင်ႈယဝ်ႉၼႃႇ ႁဝ်းဝႃႈ မၼ်းဢမ်ႇႁူႉတူဝ်မၼ်းၼႃႇ။ တီႈတႄႉ မၼ်းလူဝ်ႇပဵၼ်ၸိူင်ႉၼၼ်ၼၼ်ႉၼႃႇ မၼ်းလူဝ်ႇဝူၼ်ႉၸိူင်ႉၼၼ်ၼၼ်ႉၼႃႇ သတ်ႉထႃႇပေႃးပိူင်ႈမၼ်းၼႃႇ ပေႃးပိူင်ႈမၼ်းပႆႇပဵၼ်ဢရိယႃႇတႄႉ။ ၵေႃႈၼႆ တေဝႆႈသႃထိုင်ၽြႃးပဵၼ်ၸဝ်ႈ ထိုင်ၸႂ်မၼ်းလဵၵ်ႉမၼ်းၼႆၵေႃႈ ႁင်းမၼ်းၵေႃႈ ႁဝ်းဝႃႈ ဝႆႈသႃထိုင်ၽြႃးပဵၼ်ၸဝ်ႈ ဢေႃႈ ဝႆႈသႃထိုင်ပုတ်ႉထၶမ်းၽြႃးပဵၼ်ၸဝ်ႈၶႃႈဝႃႈ မီးသင် ပုင်ႇၼႃး ဢၼ်တၢင်းလူႇတၢင်းတၢၼ်း ဢၼ်ႁဝ်းလႆႈယူႇၼၼ်ႉ ၸွင်ႇမၼ်းလႆႈၵုသူဝ်ႇၶႃႈ။ ပေႃးလင်ဝႃႈလႆႈ ပုင်ႇၼႃးၼႆႉ လႆႈၵႃႈႁဵတ်းသင်လႆႈ လႆႈ ၵူၺ်းၵႃႈ သတ်ႉထႃႇၼၼ်ႉလူး ယႃႇပေႁႂ်ႈမၼ်းလူႉၼႆႉ ၸွင်ႇပဵၼ်လႆႈၶႃႈ ၽြႃးပဵၼ်ၸဝ်ႈ။ ဢၼ်ၼၼ်ႉတႄႉ ၶဝ်ဢမ်ႇမႃးၶၢမ်ႇၼင်ႇၵဝ်ႇၼႆႉ သတ်ႉထႃႇၼႆႉ မေႃလူႉၼႆဝႃႈ။ ၵူၺ်းၵႃႈ ၵုသူဝ်ႇၼႆႉ ဢမ်ႇမႃးၶၢမ်ႇ မေႃႁဵတ်းၵေႃႈ မၼ်းတိုၼ်းတေလႆႈ မၼ်းမီးတီႈၸေႇတၼႃႇႁဝ်းဢႃႈ။ ၵုသူဝ်ႇဢၼ်ဝႃႈၼႆႉ တၢင်းလီၼႆႉ မၼ်းဢမ်ႇႁၢႆတင်းလၢႆ။ ၵူၺ်းၵႃႈ သတ်ႉထႃႇၼႆႉၵေႃႈ ဢၼ်ဝႃႈတေႁႂ်ႈမၼ်းၵိုမ်းမိူၼ်သေသေတႄႉ ၵေႃႈဢမ်ႇမႃးၶၢမ်ႇလႆႈ လိူဝ်သေမိူဝ်ႈထၢမ်မိူဝ်ႈလဵဝ်ၼၼ်ႉၼႃႇ ၼၼ်ႉၼႃႇ ၸွင်ႇမၼ်းမိူၼ်ၵဝ်ႇႁိုဝ် ၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇ။ မိူဝ်ႈလူႇမၼ်းၵေႃႈ ယုမ်ႇယမ်ၸဝ်ႈမွၵ်ႉၵလၢၼ်ႇၼႃႇလူး၊ ပေႃးယုမ်ႇယမ်မိူၼ်ၼင်ႇ ယုမ်ႇယမ်ၽြႃးဝႃႈ ဢၼ်ယုမ်ႇယမ်ၸဝ်ႈမွၵ်ႉၵလၢၼ်ႇၼၼ်ႉ။ ၵူၺ်းၵႃႈ ယူႇယူႇမႃးသမ်ႉဝႃႈ ၵဝ်ၵၢၼ်ႉပဵၼ်တၵႃႇမၼ်း မၼ်းၼမ်ဝႆႉၼမ်ၼၵ်းၼိူဝ်ၵဝ် ၵဝ်ၵေႃႈၽိတ်းပၢင်းမၼ်းဝႆႉယူႇတႄႉတႄႉ။ ၼႆႉ ထိုင်ၽြႃးမႃးသမ်ႉ မႃးၼႆဝႃႈ။ သတ်ႉထႃးမၼ်းပေႃးလူႉၼိူဝ်ၸဝ်ႈမွၵ်ႉၵလၢၼ်ႇၼၼ်ႉၼႃႇ။ ၸွင်ႇဝႃႈ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈ သတ်ႉထႃးၼႆႉ မေႃလူႉ မႃးၶၢမ်ႇလႆႈ။ ၵူၺ်းၵႃႈ တႃႇၼတႄႉ မၼ်းႁၢႆ လႆႈယူႇ ႁဵတ်းသင်ဝႆႉၵေႃႈ မၼ်းႁၢႆၵႂႃႇတင်းလၢႆ။ ဢၼ်ၼႆႉ မၼ်းမီးတူဝ်တႅၵ်ႈဝႆႉၸိူင်ႉၼၼ်ၵႃႈ။ ဢၼ်ၼႆႉလႄႈဝႃႈ ပေႃးဢမ်ႇပႆႇပဵၼ်ဢရိယႃႇၼႆ သတ်ႉထႃးဢၼ်ဝႃႈၼၼ်ႉ မေႃလူႉၵႂႃႇ မၼ်းမေႃပိူင်ႈၵႂႃႇ။ ယႃႇယူႇလႆႈ ပေႃးၽြႃးပဵၼ်ၸဝ်ႈ ပေႃးပိၺ်ႇၺႃႇဝႆႉၼၼ်ႉၼႃႇ ၸဝ်ႈသင်ႇၶႃႇရႁၢၼ်း တီႈဢၼ်ပႆႇပဵၼ်ဢရိယႃႇၼၼ်ႉ တိုၵ်ႉပဵၼ်ပုထုၸၼ ၸိူဝ်းၼၼ်ႉ လႆႈဝႃႈ ပိၺ်ႇၺႃႇမူတ်းမူတ်းဢႃႈ။ ယႃႇပေၵႂႃႇတုင်းသွမ်းဢႃႈ ယႃႇပေၵႂႃႇလူႇၶၢမ်ႇ တီႈဢၼ်ၸဝ်ႈဢရိယႃႇဢႃႈ။ ပေႃးၵႂႃႇလူႇၶၢမ်ႇတီႈၶဝ်ၼႆႉ ၶဝ်ဢမ်ႇလႆႈတၢၼ်းၼႆႉ ဢမ်ႇယဝ်ႉဢႃႈ။ မီးယၢင်ႇဝႃႈ ၶဝ်လီလူႇလီတၢၼ်းၼၼ်ႉၼႃႇ မၼ်းမီးပိူင်မၼ်းဝႆႉဢႃႈ မိူၼ်ၼင်ႇ ဢၼ်မၼ်းလႆႈလူႇပၢတ်ႇ ၼိူဝ်ႉၶႃမၼ်းလူႇပၼ်ၼၼ်ႉ ၽြႃးပဵၼ်ၸဝ်ႈပိၺ်ႇၺႃႇဝႆႉၼၼ်ႉ ၵေႃႈပဵၼ်ဢရိယႃႇၼႆႉ သတ်ႉထႃးမၼ်းပိူင်ႈဢဝ်ၼႃႇ ၵေႃႈလႆႈပိၺ်ႇၺႃႇဝႆႉဝႃႈ ပေႃးဝႃႈၽႂ်လႆႈၵႂႃႇ လူႇၶၢမ်ႇတီႈဢရိယႃႇဝႃႈၼႆႉ ၽိတ်းၼႆဝႃႈ ၵေႃႈလႆႈပိၺ်ႇၺႃႇဝိၼႆးဝႆႉဝႃႈၼၼ်။ ဢရိယႃႇဝႃႈၼၼ် မၼ်းပိူင်ႈဢဝ်ၼႃႇ ပေႃးလူႇၵေႃႈ မၼ်းမီးၸႂ်ၽိတ်းၸႂ်ပိူင်ႈ ပေႃးလူႇၵေႃႈလူႇတႄႉၼၼ်ႉၼႃႇ။ ၵေႃႈႁွင်ႉဝႃႈ တႃႇၼဝိသုတ်ႉထိ ၵိုတ်းမႆႉၵိၼ်ၼႅမ်။ သီႇလဝိသုတ်ႉထိ ၼႆႉၵေႃႈ ယွၼ်းတီႈလႂ်ၵေႃႈ ပဵၼ်သိၼ်ဢေႃႇတူဝ်ႇမႅတ်ႉတိၵ်ႉဢႃႈ။ ၸိတ်ႉတဝိသုတ်ႉထိ ၸႂ်ဢတ်ႉတမၼ်းမီးဢဝ်ၼႃႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇၵေႃႈ ၼႆႉၵေႃႈ ပိူဝ်ႈၼၼ်လႄႈ ၵေႃႈႁႂ်ႈႁဝ်း ဝူၼ်ႉလီလီ ဝူၼ်ႉၼမ်ၼမ် ၶွမ်ႇလီလီ ၼႆႉ ဢဝ်ဢီးဢီးၼင်ႇၵဝ်ႇ ယႃႇပေဢဝ်သဵင်ႈသဵင်ႈ။ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ်ၵေႃႈဢဝ် ဢဝ်သဵင်ႈၵေႃႈ ၵမ်းယွင်ႇဢႃႈ ထွမ်ႇလီလီ ဢဝ်ၼႆႉ ဢဝ်ဢိတ်းဢိတ်း ဢၼ်ၸၢင်ႈၼႆႉ လူဝ်ႇၸၢင်ႈၼမ်ၼမ် လူဝ်ႇႁဵတ်းၼမ်ၼမ်ဢႃႈ။ ၵၢၼ်ႁဵတ်းၼႆႉ မၼ်းလူဝ်ႇၼမ်လိူဝ်သေၵၢၼ်ဢဝ်ဢႃႈ။ ဢၼ်လႂ်ၵေႃႈလီ ဢဝ်ၵႂႃႇမူတ်းၼႆ ၵမ်းၵၢၼ်ႁဵတ်း မၼ်းပေႃးၶႂ်ႈမီးပႅတ်ႈ။ ၵွပ်ႈပိူဝ်ႈၼၼ်လႄႈ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် ၼႆႉ ႁဵတ်းၸိူင်ႉၼႆ။ ထမ်းမီးႁၼ်ၼႆႉ ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ႁၼ်တုၵ်ႉၶ ႁၼ်ၸဵပ်း ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼႆႉ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇမႆႈၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈၸိုမ်းယွတ်ႇပဵၼ်လူႉ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇမႆႈၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။